မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉၶဝ် ၼပ်ႉယမ်သင်ႇၶႃႇယႃႇၼေႃႈၶႃႈ ပေႃႈမႄႈၵူၼ်းမိူင်းၶႃႈ ၼႂ်းမိူင်းတႆး 55 ၸႄႈဝဵင်း ပတ်းပိုၼ်ႉၵူႈၸၢဝ်းၶိူဝ်းၼႆႉၶႃႈၼေႃႈ။ ဢိၵ်ႇပႃးၽူႈထွမ်ႇငိၼ်းၼေႃႈၶႃႈ ၼွၵ်ႈမိူင်းၼႂ်းမိူင်း ၵေႃႉပၼ်ႁႅင်းလႄႈ ၵေႃႉႁၵ်ႉလႄႈ ၵေႃႉၸင်းၼႆႉၶႃႈၼေႃႈ။ ၵေႃႉၶႂ်ႈဢဝ်တၢႆလႄႈ ၵေႃႉဢမ်ႇၶႂ်ႈဢဝ်တၢႆၼႆႉၶႃႈၼေႃႈ ပီႈၼွင်ႉၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 12 7 လိူၼ် ပီ 2023 ၼႆႉၶႃႈၼေႃႈ။ လၵ်းၼီႈပီတႆးၶႃႈ 2117 ၼီႈ ဝႆႉၵႃႈ လိူၼ် 8 လိူၼ် 8 မႂ်ႇလႂ်ၶမ်ႈတႄႉၵေႃႈ ဢမ်ႇႁူႉၶႃႈၼေႃႈ။ ၵႃႈထၢင်ႇတႄႉ တေပဵၼ် 2 ၶမ်ႈၶႃႈယူႇၼႃႇ မိူဝ်ႈၼႆႉတႄႉၼေႃႈ။ ၸႂ်ႈၶႃႈတေႃႈ ၶႃႈၵေႃႈဢမ်ႇတွင်းဢႃႈၼႃႇ။ ဢၼ်ၼႆႉ မႂ်ႇသုင်ၵူႈၵေႃႉၶႃႈ။ ထူၼ်ႈၽီဢႃႈၶႃႈၼေႃႈ တႆးႁဝ်းၶႃႈၼႆႉၼေႃႈ ထူၼ်ႈၽီၶႃႈၼေႃႈၶႃႈ။ ၵမ်ႈၽွင်ႈၵေႃႈ ၵႂႃႇၶွမ်ႇမႅၼ်ႉ ဢၢႆႈလိင်းလူမ်း ဢၢႆႈလွႆၶေႃ ဢၢႆႈသွင်ပွၵ်ႈယွၵ်ႇ ၵူၼ်းမိူင်းထႆးၼႆႉတႄႉ ယဵၼ်သီႇသီႇယဝ်ႉၼႆဝႃႇ ပိူၼ်ႈဢွၵ်ႇမႃးလၢတ်ႈၵေႃႈဝႃႈ ယဵၼ်သီႇသီႇယဝ်ႉၼႆဝႃႇ။ ဢမ်ႇပႄႉယဝ်ႉၼႆဝႃႇ ယဵၼ်သီႇသီႇယဝ်ႉၼႆဝႃႇ။ ယွၼ်ႉပိူဝ်ႈဝႃႈ ပၢင်တိုၵ်းပၢင်တေႃးၵၼ် ဢမ်ႇမီးလႄႈ ယဵၼ်သီႇသီႇ ၸင်ႇလူဝ်ႇမႃးလၢတ်ႈဢီႈသင်မၼ်းၼေႃႈလႃႈ။ ဢမ်ႇမိူၼ်ဢၢႆႈလိင်းလူမ်း ဢၢႆႈလွႆၶေႃလူး ယင်းဝၼ်းၼိုင်ႈပွၵ်ႈသွင်ပွၵ်ႈၼႆႉ ပတ်းၵူႈဝၼ်းၼႃႇ။ ပၢင်တိုၵ်းၼႆႉ မၼ်းပေႃးယဵၼ်ၵႂႃႇလူး ၸင်ႇလူဝ်ႇမႃးလၢတ်ႈလွင်ႈဢီႈသင်ယဝ်ႉဝႃႈ။ မၼ်းမီးလွင်ႈဢီႈသင်ဢႃႈ မီးလွင်ႈမၢၵ်ႇတႅၵ်ႇၼၼ်ႉၼႆၼႃႇၼေႃႈ။ ၵမ်းမႃးမၢၵ်ႇတႅၵ်ႇတင်းသလႆးၶူမ်ႇဢႃႈ ၵမ်းမႃးမၢၵ်ႇတႅၵ်ႇတင်းၸမ် မိူင်းၼွင်ဝႃႈၼႆၼေႃႈ ၵမ်းမႃးတႅၵ်ႇ တင်းတူင်ႇလဝ်ႈဝႃႈၼႆၼေႃႈ ၵမ်းမႃးႁႆႈ ၼႂ်းၵႄႈလႆးၶႃႈမိူင်းၼွင်ဝႃႈၼေႃႈ။ ဢၼ်ၸိူဝ်းၼႆႉ မၢၵ်ႇတႅၵ်ႇၸိူဝ်းၼႆႉ မၼ်းၸႂ်ႈမၢၵ်ႇ RCSS လူး မၼ်းပဵၼ်မၢၵ်ႇမိုဝ်းထီႉသၢမ် ဢၼ်ဝႃႈၼႆၼႃႇၼေႃႈ။ ၼႂ်းၸုမ်း SSPP ႁဝ်းႁမ်ႉ မေႃထတ်းသၢင်ႈ ႁမ်ႉမေႃလႄႈၵေႃႈ မေႃထတ်းသၢင်ႈလႄႈ ဢမ်ႇႁတ်းလၢတ်ႈဢွၵ်ႇၼႆၵေႃႈၼေႃႈ။ မေႃထတ်းသၢင်ႈယူႇ ႁူႉယူႇ တႄႇဝႃႈ ဢမ်ႇႁတ်းလၢတ်ႈဢွၵ်ႇၼႆ ယွၼ်ႉပိူဝ်ႈဝႃႈ ၶဝ်ပဵၼ်ဢူၺ်းလီၵၼ်ၼႆၶႃႈၼေႃႈ။ ပဵၼ်ဢူၺ်းလီၵၼ်ၶႃႈ။ ဢၼ်ၼႆႉ ၶႃႈတေမႃးတွပ်ႇ ဢၢႆႈလိင်းလူမ်း ဢၢႆႈလွႆၶေႃၼေႃႈ။ ပၢင်တိုၵ်းယဵၼ်ၼေႃႈ ဢမ်ႇတၢပ်ႈလူဝ်ႇလႆႈမႃးလၢတ်ႈယဝ်ႉဢႃႈ။ မိူဝ်ႈၼႆႉ ပေႃးဢမ်ႇပႃးၶူဝ်းလၢႆးၼႆႉ ၵေႃႈဝႃႈ ၽႃႉတေၽႃႉၵေႃႈ ႁူဝ်မႂ်းဢမ်ႇၼၼ်ၼႃႇ သူပ်းမႂ်းလူဝ်ႇဢူမ်ႁူဝ်မႄႈတိၼ်ၼႆႉ ယဝ်ႉမႃး ၵဝ်ၶႂ်ႈဝႃႈၼႆဢႃႈၼႃႇ။ ယိင်ႈဝၼ်းၼိုင်ႈပွၵ်ႈသွင်ပွၵ်ႈၼႆႉ ပတ်းၵူႈဝၼ်းဢွၵ်ႇမႃး မၼ်းမီးၶဝ်ႈဢီႈသင် လိူဝ်ၶူဝ်းလၢႆးၼႆႉၼႃႇ။ လိူဝ်ၶူဝ်းလၢႆး ၸဝ်ႈယွတ်ႈသိုၵ်းၼႆႉ မၼ်းမီးသင်ဢႃႈ မႃးဢွၵ်ႇမႃးႁၢဝ်ႈယူႇတိၵ်းတိၵ်းဢႃႈၼႃႇ။ တီႈၼႆႈတေႃႈ တၼ်းလေႃးပႃႇလႃႇဝေႇ တၶႃႇတလေႇ ဢၺွင်းပေႇ ဢၼ်ဝႃႈၶႃႈၼႃႇၼေႃႈ။ မၢၼ်ႈဝႃႈ တၶႃႇတလေႇ ဢၺွင်းပေႇ ၼႆၶဝ်ဝႃႈၼႃႇ။ ၵႆၵႆၼိုင်ႈပွၵ်ႈၼႆၵေႃႈ ႁဵတ်းႁၢင်ႈႁဵတ်းၽၢင်ဢၼ်ဢိတ်းၼိုင်ႈၼႆၶႃႈၼေႃႈ။ ႁူႉငူမ်ႈႁူဝ်ႁဵတ်းၵၢၼ်တိၵ်းတိၵ်းၵေႃႈ ဢမ်ႇတၼ်းလႆႈတူၺ်းၼႃႈတူၺ်းတႃ ဢမ်ႇတၼ်းလႆႈယွမ်းပၢၵ်ႇယွမ်းသင်ၼႆ ဝၼ်းဝၼ်းဢလူဝ်ႇႁဵတ်း ႁႃၵိၼ်လဵင်ႉတွင်ႉၼႆၶႃႈၼေႃႈ။ တၶႃႇတလေႇတေႃႈ ဢၺွင်းပေႇဝႃႈလႄႈၵေႃႈ သဵင်ႈ ၼႂ်းလဵဝ်လဵဝ်ၵေႃႈၵိၼ်ႁႄႉလုၵ်ႈ။ ၼႃႇ ယိင်ႈဝၼ်းပွၵ်ႈသွင်ပွၵ်ႈၼႆႉ ပတ်းၵူႈဝၼ်း။ မႂ်းလူဝ်ႇလႆႈထတ်းသၢင်လွင်ႈမၢၵ်ႇတႅၵ်ႇၼႆႉၼႃႇ၊ မၢၵ်ႇတႅၵ်ႇမိုဝ်းထီႉသၢမ်ၼႆႉ ပဵၼ်မိုဝ်းၽႂ်လႂ်ဢေႃႈၼႆ မႂ်းၵေႃႈလူဝ်ႇလႆႈလၢတ်ႈဢႃႈၼႃႇ။ ဢၢႆႈလိင်းလူမ်း ဢၢႆႈလွႆၶေႃ မႃးပၢတ်ႇဢူဝ်ႈ လွႆတႆးလႅင်း မႃးပၢတ်ႇဢူဝ်ႈ ၸဝ်ႈယွတ်ႈသိုၵ်း မႃးပၢတ်ႇဢူဝ်ႈ ၶူဝ်းလၢႆး မႃးပၢတ်ႇဢူဝ်ႈ NCA MTA ၸိူဝ်းၼႆႉတိၵ်းတိၵ်း လႄႈမၼ်းမီးထူးသင်ဢႃႈၼႃႇ ပိူၼ်ႈႁူႉၵၼ်မူတ်းယဝ်ႉဝႃႈ လွင်ႈ MTA ဢၼ်ၼၼ်ႉ မၼ်းမႃးမိူဝ်ႈၸၢတ်ႈလႂ်ပၢၼ်လႂ်ၼၼ်ႉၵေႃႈ ပိူၼ်ႈၵေႃႈႁူႉ။ NCA ဢၼ်ၼၼ်ႉ ၵူၼ်းၵေႃႈႁူႉ မၼ်းတၢပ်ႈလူဝ်ႇဝႆႉ မၼ်းၼင်ႈႁႂ်ႈသပ်းလႅင်းၼႄပၼ် တီႈပိူၼ်ႈႁူႉၵၼ်တင်းၵမ်ႇၽႃႇယဝ်ႉဢႃႈၼႃႇ လွင်ႈ NCA ၼႆႉ ၼႃႇ။ NCA လႄႈ ငြိမ်းချမ်းရေး ၼႆႉၵေႃႈ မၼ်းၵေႃႈမႃးဢၼ်လဵဝ်ၵၼ်ၵူၺ်းၼင်ႇၵဝ်ႇဢႃႈၼႃႇ။ SSPP SSA ႁဝ်းဢဝ် ငြိမ်းချမ်းရေး ငြိမ်းချမ်းရေး ၼႆႉပဵၼ်မၢၼ်ႈႁႄႉၼႃႇ ၽၢႆႇမၢၼ်ႈႁႄႉလႃႈ ငြိမ်းချမ်းရေး ဝႃႈၼၼ်ၼႃႇ ဢဝ်လွင်ႈငမ်းယဵၼ် ၼေႃႈ။ ၼႃႇ NCA ၼႆႉၼႃႇ ႁႂ်ႈမႃးၵိုတ်းတိုၵ်းပတ်းပိုၼ်ႉၼႆႉၼႃႇၼေႃႈ ဝႃႈႁႄႉလႃႈၼႃႇ။ မၼ်းၵေႃႈမႃးလႆႈလဵဝ် လႆႈလူင် လႆႈၶူင်ႇမႅၼ်ႈၵူၺ်းၼင်ႇၵဝ်ႇဢႃႈ ၵေႃႈမၼ်းၵေႃႈမႃးလႆႈလဵဝ်ၵၼ်ၼႆႉ ဢၢႆႈလိင်းလူမ်း ဢၢႆႈလွႆၶေႃ ဢၢႆႈသွင်ပွၵ်ႈယွၵ်ႇၵၼ်ၼႃႇ ဝၼ်းဝၼ်းၵေႃႈမႃးႁဝ်ႇလွင်ႈၼႆႉတိၵ်းတိၵ်းဢႃႈၼေႃႈ။ မၼ်းလႆႈႁေႃးလိၵ်ႈၼႆႉဝႃႈ ၵဝ်ၵေႃႈလႆႈထွမ်ႇမႃး မႃးဝႃႈ ၶၢဝ်ႇမၼ်းၼႃႇ။ မၼ်းလႆႈႁေႃးလိၵ်ႈ ၶၢဝ်ႇငၢဝ်း ႁၢင်ႈသဵင်တႆးၼႆဝႃႈ ၶၢဝ်ႇငၢဝ်းႁၢင်ႈသဵင်တႆးဝႃႈၼႃႇ တႅမ်ႈတၢင်ႇဝႆႉဝႃႈ လွင်ႈၶူဝ်ႇဝိတ်ႉ 19 ၶဝ်ႈမႃး ၼႂ်းမိူင်းတႆး တင်းမူတ်းဢႃႉၼေႃႈ မၼ်းၶဝ်ႈမႃး ႁူင်းႁဵၼ်းၸိူဝ်ႉၸၢတ်ႈၼႆႉ လႆႈပိုတ်ႇပဵၼ်မၢင်တီႈၵူၺ်းၼႆဝႃႈ 60 ပၢႆလင်ၼႆၼႆဝႃႈၼေႃႈ လႆႈပိုတ်ႇပၼ်မၢင်တီႈၵူၺ်းၼႆ ဢၸႃႉဝၢၼ်ႈၼွၵ်ႈၼႃးပၢင်ႇႁဝ်းၼႆႉ ပႆႇလႆႈပိုတ်ႇၼႆဝႃႈၼႃႇ ယွၼ်ႉပိူဝ်ႈဝႃႈပၢင်တိုၵ်း ဢူၺ်းလီလႄႈ RCSS ၼႆဝႃႈၼႃႇ မၼ်းၵေႃႈမၼ်ႈမႅၼ်ႈႁိုဝ် ယွၼ်ႉပိူဝ်ႈဝႃႈပဵၼ်ဢူၺ်းလီၸဵတ်းၸုမ်း ၸိုဝ်ႈမၼ်းဝႃႈဢူၺ်းလီလူး ပိူၼ်ႈႁွင်ႉဝႃႈၸိုဝ်ႈဢူၺ်းလီလူး မႃးၵေႃႈၵႆႉၵႆႉလၢတ်ႈၼၼ်ႉ ဢူၺ်းလီႁဝ်း ဢူၺ်းလီဢၼ်ၽွမ်ႉႁူမ်ႈႁဝ်း ၵၢၼ်ၽွမ်ႉႁူမ်ႈဢူၺ်းလီႁဝ်းၼႆႉ မႂ်းၵေႃႈလၢတ်ႈဢွၵ်ႇပၢၵ်ႇမႂ်းတႃႇသေႇၼႃႇ ၼူ လွင်ႈဢူၺ်းလီသူၼၼ်ႉၼႃႇၼႃႇ လွင်ႈဢူၺ်းလီသူၼႃႇ မႂ်းလၢတ်ႈဢွၵ်ႇပၢၵ်ႇမႂ်း မႂ်းၵူႈဝၼ်းၵူႈဝၼ်း ဢၼ်ၼႆႉၸိုဝ်ႈဝႃႈ ၶႃႈဢမ်ႇၸႂ်ႈဝႃႈလႆႈႁဵတ်းၵႂၢမ်းတႅၵ်ႇယႅၵ်ႈၶႃႈၼေႃႈ ၶႃႈဢမ်ႇလႆႈဝႃႈၸုမ်းၼိုင်ႈၼႆႉၸုမ်းၼိုင်ႈၶႃႈၼေႃႈ ၶႃႈလၢတ်ႈတွပ်ႇၵႂၢမ်းဢၢႆႈလိင်းလူမ်း ဢၢႆႈလွႆၶေႃၵူၺ်းၼႆၶႃႈၼေႃႈ ဢၼ်ၼႃႇ ဢူၺ်းလီ ယွၼ်ႉပိူဝ်ႈဝႃႈပၢင်တိုၵ်းဢူၺ်းလီ လႄႈ RCSS ဢမ်ႇပႆႇလႆႈပိုတ်ႇပၼ်ၼႆဝႃႈ မၢင်တီႈၼႂ်းဝဵင်းတႄႉ မၢင်တီႈၵေႃႈပိုတ်ႇယဝ်ႉၼႆဝႃႈၼႃႇ ဝၢၼ်ႈၼွၵ်ႈၼႃးပၢင်ႇၼႆႉ ဢမ်ႇပႆႇလႆႈပိုတ်ႇၼႆဝႃႈ ယွၼ်ႉပိူဝ်ႈဝႃႈပၢင်တိုၵ်းဢူၺ်းလီ မႃးၽိတ်းဢွၵ်ႇၼႆၼႃႇ ဢူၺ်းလီၼႆႉ လူဝ်ႇလႆႈလၢတ်ႈဝႃႈ SSPP SSPP ၼႃႇ ၵေႃႈမၼ်းၵေႃႈႁွင်ႉဢူၺ်းလီၶဝ်မႃးလူး မႃးဝႃႈ ပိူၼ်ႈၵေႃႈဝႃႈၵၼ် ဢူၺ်းလီဢၼ်ၼႆႉမႃးဝႃႈ ၸုၵ်း တပ်ႉၽွမ်ႉႁူမ်ႈႁဝ်းၼႆႉ မႂ်းၵေႃႈလၢတ်ႈတႃႇသေႇလူး တပ်ႉၽွမ်ႉႁူမ်ႈႁဝ်းၼႆႉ မႂ်းၵေႃႈလၢတ်ႈတႃႇသေႇလူး တပ်ႉၽွမ်ႉႁူမ်ႈၼႆႉၵေႃႈ ၸဵတ်းၸုမ်းဢွင်ႇႁိုဝ်လႃႇ ၼႃႇ ၵူၺ်းၵႃႈဢၼ်ဢူၺ်းလီဢၼ်ဝႃႈၼၼ်ႉ ၸိုဝ်ႈမၼ်းၼႃႇၼႃႇ ၸိုဝ်ႈဢူၺ်းလီဢႃႉ ၵေႃႈလၢတ်ႈတႄႉမႂ်း ဢမ်ႇၸႂ်ႈဝႃႈၵႂႃႇၼႄးၶၢင် ဢမ်ႇၸႂ်ႈဝႃႈၵႂႃႇၼႄး TNLA ဢမ်ႇၸႂ်ႈဝႃႈၵႂႃႇၼႄးၵူဝ်းၵၢင်ႉၼႃႇ ဢမ်ႇၸႂ်ႈဝႃႈၵႂႃႇၼႄး AA ဢမ်ႇၸႂ်ႈဝႃႈၵႂႃႇၼႄးမိူင်းလႃး ဢမ်ႇၸႂ်ႈဝႃႈၵႂႃႇၼႄးဝႃႉၼေႃႈ တပ်ႉဢူၺ်းလီ ယွၼ်ႉပိူဝ်ႈဝႃႈသူမီးဢူၺ်းလီၸဵတ်းၸုမ်းၼႃႇ ၼၼ်ႉၸွင်ႇပိူၼ်ႈဝႃႈဢူၺ်းလီ ပိူၼ်ႈၶႂ်ႈလၢတ်ႈယဝ်ႉဝႃႈ ၸိုဝ်ႈ SSPP SSA ၼၼ်ႉၼႃႇၼႃႇ ယွၼ်ႉပိူဝ်ႈဝႃႈမၼ်းမိူၵ်ႈလိူင်ႈႁေလႄႈ မၼ်းပေႉၵိၼ်တႆး မႃးယိုဝ်းတႆးၼႆႉ ပိူၼ်ႈၵေႃႈႁွင်ႉဝႃႈ တပ်ႉပွင်ၸု တပ်ႉဢူၺ်းလီ ဢၢႆႈလိင်းလူမ်း ဢၢႆႈလွႆၶေႃၼႃႇ ပိူၼ်ႈဢမ်ႇၶႂ်ႈလၢတ်ႈၸိုဝ်ႈမၼ်းယဝ်ႉဝႃႈ သိုၵ်းတႆး ဢၼ်ၼၼ်ႉၼႃႇ ပိူၼ်ႈဢမ်ႇၶႂ်ႈလၢတ်ႈၸိုဝ်ႈမၼ်းယဝ်ႉဝႃႈၼႃႇ ယွၼ်ႉပိူဝ်ႈဝႃႈမႃးတိုၵ်းတႆး ယွၼ်ႉပိူဝ်ႈဝႃႈမႃးပေႉၵိၼ်ပေႃႈမႄႈၵူၼ်းမိူင်း ယွၼ်ႉပိူဝ်ႈဝႃႈ မႃး တပ်ႉပေႃႈမႄႈၵူၼ်းမိူင်းၼႆႉၼႃႇ ယွၼ်ႉပိူဝ်ႈဝႃႈၼႆ ပိူၼ်ႈႁွင်ႉဝႃႈ တပ်ႉဢူၺ်းလီ မႃးၶႂ်ႈႁူႉ ဢမ်ႇၸႂ်ႈဝႃႈၵႂႃႇၼႄးၶၢင် ဢမ်ႇၸႂ်ႈဝႃႈၵႂႃႇၼႄး AA ဢမ်ႇၸႂ်ႈဝႃႈၵႂႃႇၼႄးၵူဝ်းၵၢင်ႉ ဢမ်ႇၸႂ်ႈဝႃႈၵႂႃႇၼႄး TNLA ဢမ်ႇၸႂ်ႈဝႃႈၵႂႃႇၼႄးဝႃႉ ဢမ်ႇၸႂ်ႈဝႃႈၵႂႃႇၼႄးမိူင်းလႃးၼေႃႈ မႃး ပိူၼ်ႈတပ်ႉဢူၺ်းလီ မိူင်းလႃးလူဝ်ႇမႃးႁႆႈလွႆၵေႃႇဝႃႈၼေႃႈ ပိူၼ်ႈ ဢူၺ်းလီၸဵတ်းၸုမ်းၼႆႉ ဝႃႉတေလူဝ်ႇမႃးတပ်ႉလွႆတႆးလႅင်း ပိူၼ်ႈၸဵတ်းၸုမ်းၼႆႉ ႁႆႈသူၼႆႉတႄႉ လွႆတႆးလႅင်းသူယူႇဢမ်ႇလႆႈလူးၼႆ ၼႂ်းၵွၼ်းၶေႃႈၼႆႉ မႂ်းလၢတ်ႈဢွၵ်ႇမႃးၼႃႇ မႂ်းတွၵ်ႇဢဝ်ၸိုဝ်ႈဢႃႉၼႃႇ ၼႃႇ မႂ်းတွၵ်ႇဢဝ်ၸိုဝ်ႈ ပဵၼ်ၸုမ်း ပဵၼ်ၸုမ်းဢႃႉၼႃႇ ႁူႉယဝ်ႉဝႃႈ ၸုမ်းၸဵတ်းၸုမ်းၼႆႉ ၸုမ်းဢူၺ်းလီၼႃႇ ၽႂ်လႃႇတွၵ်ႇၸိုဝ်ႈမၼ်းႁႂ်ႈၵေႃႈၼႃႇ မႂ်းမႃးၵိၼ်ထူၼ်တွင်ႉမႂ်းၶူၼ်ႉလႄႈ မႂ်းမႃးဢွၵ်ႇမႃးလၢတ်ႈၼေႃႈ ၵႂၢမ်းမႂ်းၼႃႇ ၵေႃႈတွပ်ႇၵႂၢမ်းမႂ်းႁႂ်ႈၼႆၼႃႇ ဢၢႆႈလွႆၶေႃ ၵေႃႈလၢတ်ႈၼႄဝႆႉမႂ်း ဢၢႆႈလွႆၶေႃ ဢၢႆႈလိင်းလူမ်း ဢၢႆႈသွင်ပွၵ်ႈယွၵ်ႇၼႃႇ ၵေႃႈဢမ်ႇလႆႈၼႄးၸုမ်းဢူၺ်းလီ ၵေႃႈဢမ်ႇလႆႈၼႄးၸိုဝ်ႈမၼ်း ၸိုဝ်ႈၸုမ်းမၼ်း ၵေႃႈဢမ်ႇလႆႈၼႄး ၵေႃႈဢမ်ႇလႆႈၼႄးၽႂ်လႂ် ၵေႃႈလၢတ်ႈၸွမ်းမႂ်းဝႃႈ မႂ်းလၢတ်ႈဢွၵ်ႇမႃးၵူၺ်းၼႃႇ ၸဵတ်းၸုမ်းၼႆႉ ၸုမ်းၼႆႉ ၸုမ်းၼႆႉ ၼႆ မႂ်းလၢတ်ႈဢွၵ်ႇမႃးၵူၺ်း ၵဝ်တႄႉၵဝ်ဢမ်ႇလၢတ်ႈ ၵဝ်လၢတ်ႈၸွမ်းၶၢဝ်ႇငဝ်းႁၢင်ႈသဵင်ၼၼ်ႉၵူၺ်း ယွၼ်ႉပိူဝ်ႈဝႃႈ ပၢင်တိုၵ်းဢူၺ်းလီပွတ်းႁွင်ႇလႄႈ RCSS တိုၵ်းၵၼ်ႁေလႄႈ ဢမ်ႇပႆႇပိုတ်ႇၼႆဝႃႈၼႃႇ မၼ်းၵေႃႈမႅၼ်ႈလူး ဢူၺ်းလီၼႆႉ ပဵၼ် SSPP ၼႆႉလူး ဢွၼ်ပိူၼ်ႈလူး ဢွၼ်ပိူၼ်ႈမႃးၵေႃႈ မၼ်းၵေႃႈ ပိူၼ်ႈႁွင်ႉဝႃႈ ဢူၺ်းလီၼၼ်ႉၼႃႇ ဝၼ်းမိူဝ်ႈၼႆႉ မႂ်းဝႃႈ မႂ်းႁၼ်ဢူၼ်ႈၼၼ်ႉလူး မႂ်းၵေႃႈလၢတ်ႈဢွၵ်ႇၼၼ်ႉလူး ပီႈၼွင်ႉဝႃႉႁဝ်း တင်းၵုၼ်ၵွၼ်သၼဵၼ်းၼႆႉၼၼ်ႉ မႂ်းၵေႃႈဝႃႈၼၼ်ႉလူး ၼႃႇ မၼ်းမႃးတႄႉလူး မႃးတႄႉၵေႃႈ ပိူၼ်ႈၵေႃႈလၢတ်ႈတႄႉ ၵူၼ်းမိူင်းၼႆႉ မၢၵ်ႇတႃမၼ်းၼမ်ႁႂ်ႈမႂ်း ၼႃႇ မႂ်းမီးမၢၵ်ႇတႃသွင်ၶွၼ်လႄႈ တင်းမၢၵ်ႇတႃၸဝ်ႈသူႉၵူၺ်းဢႃႉၼေႃႈ ၼႃႇ မႂ်းမီးမၢၵ်ႇတႃသွင်ၶွၼ်ၵူၺ်း ၵူၼ်းမိူင်းၼႆႉတႄႉ။ မိူင်းတႆးပတ်းပိုၼ်ႉၼႃႇၼႃႇ ပိူၼ်ႈမီးတႃၵၼ်ၼမ်ႁေ တႃမႂ်းၼေႃႈ ၵေႃႈၽၢၵ်ႇထိုင်ဝႆႉမႂ်း ဢၢႆႈလိင်းလူမ်း ဢၢႆႈလွႆၶေႃ ဢၢႆႈသွင်ပွၵ်ႈယွၵ်ႈ ၼႃႇ။ ပိူၼ်ႈပႃးၶူဝ်းလၢႆးၼႆႉ မႂ်းဢမ်ႇယဝ်ႉ ဢၢႆႈလိင်းလူမ်း ၸွင်ႇမူဝ်ႇပီႇတူႇ လူၺ်ႈ တီႈတွၼ်ႈတႃႇ မၼ်းၼႄဝူဝ်ႇႁူၵ်းပႃး ဢေႈ ၸွမ်းလူး တူႈၸွမ်းလူး တီႈၶူၺ်းၵေႃႈမလူး ဢေႈ ၸွမ်းလူး လူဝ်ႇတေႃႇတေႃႇ တီႈလႃႇမျႃးတႄႉ ပေႃးၼေႃႈ တီႈဢၢႆႈႁွႆ ဢၢႆႈလွႆၶေႃ ပေႃးၼေႃႈ ဢၢႆႈလွႆၶေႃ ဢၢႆႈလွႆၶေႃမလူး ဢေႈ ၸွမ်းလူး ပီႇတူႇလူႇထူႇ တီႈလႃႇ မၼ်းၼႄဝူဝ်ႇတႄႉ ၼႃႇ ၵေႃႈၽၢၵ်ႇထိုင်ႁႂ်ႈမႂ်း ဢၢႆႈလိင်းလူမ်း ဢၢႆႈလွႆၶေႃ ယွၼ်ႉပိူဝ်ႈမႂ်းၼႆႉ ၵူၼ်းမိူင်းတၢႆဢမ်ႇဢေႇယဝ်ႉဝႃႈၼႃႇ ယွၼ်ႉပိူဝ်ႈသူပ်းမႂ်းၼႆႉၼႃႇ ၼႆႉ ၵူၼ်းၼႂ်းပိုၼ်ႉတီႈ ၵူၼ်းမိူင်းဢၼ်ၼႆႉၼႃႇ ၶွမ်ႇမႅၼ်ႉမႃးၼႆႉ ဢမ်ႇၸႂ်ႈဝႃႈသိုၵ်း ဢမ်ႇၸႂ်ႈဝႃႈၽႂ်လႂ် တင်းၽႂ်လႂ်ဝႆႉၼႃႇ ဢမ်ႇၸႂ်ႈပဵၼ်ၽႂ်လႂ်လႄႈၽႂ်လႂ်ၼႃႇ ပိူၼ်ႈႁၼ် ပိူၼ်ႈမီးတႃ တူဝ်လူႉမႆႈသူၼေႃႈ ပသၢတ်ႈမႆႈသူၼေႃႈ တီႈလူဝ်ႇဝႆႉပေႃး ၼႄတႆး ၼႄတႆး ထွတ်ႈထွတ်ႈပႆမႃးလႃႇႁွင်ႇၼႆႉ တႄႉယႃႉတူဝ်ၼၵ်ႉၶႃႈ တုင်းၶႃႈ ဢၼ်ၼႄသူင်ႇမႃး တီႈၶူၺ်းၵွင်ႈ ဢၢႆႈလွႆၶေႃ ၼေႃႈ ၼႄ ဝၼ်းဝၼ်းမႃးၼႄ ဢၼ်ၵမ်ႈၽွင်ႈမႃးၶိုၼ်ႈ မႃးသွၼ်ပၼ်ၶိုၼ်းၵေႃႈလႆႈလူး ၼႄဝႃႈၼႃႇ မႃးသွၼ်ပၼ်ၶိုၼ်းၵေႃႈလႆႈလူး ပၢင်တိုၵ်းၵေႃႈမီးယဝ်ႉ ပၢင်တိုၵ်းၵေႃႈမီးယဝ်ႉ ႁႅင်းၶဝ်မႃးသွၼ် ယွၼ်ႉပိူဝ်ႈဝႃႈ မေႃသွၼ်ၼႆႉ ၵဵဝ်ႇၶွင်ႈၵၼ်တင်းၶူဝ်းလၢႆးလႄႈ ၶဝ်ဢမ်ႇႁတ်းမႃးသွၼ်ၼႆ ၼႆႉၵႂၢမ်းၶေႃႈၼႆႉ မႂ်းၵႂႃႇလၢတ်ႈႁႃတၢႆမႂ်းၼႆႉၼႃႇ ႁဵတ်းၵႂၢမ်းတႅၵ်ႇယႅၵ်ႈ တင်းဝၼ်းတင်းဝၼ်း ပိူၼ်ႈတူၺ်းၶဝ်ငဝ်းမၼ်း မႂ်းၶႂ်ႈႁူႉ ပိူၼ်ႈတူၺ်းငဝ်းလၢႆးမၼ်း တေလႆႈပိုတ်ႇၸိူင်ႉ တေလႆႈႁဵတ်းၸိူင်ႉၼႆ ပိူၼ်ႈႁူႉႁေမႂ်းၵွၼ်ႇၼႃႇ။ မၼ်းၼႄၼႆႉ ၵဵဝ်ႇၶွင်ႈလွင်ႈၶူဝ်းလၢႆး ၵေႃႈမႃးပဵၼ်ၽၢႆႇၶူဝ်းလၢႆး မႂ်းဝႃႈၼႆၼႃႇ။ ၶူဝ်းလၢႆးၼႆႉ ၵေႃႈပဵၼ်တႆးၵူၺ်းၼင်ႇၵဝ်ႇလူး ၵဵဝ်ႇၶွင်ႈၵၼ်ဢီႈသင် မႂ်းဝႃႈ မႂ်းပၢင်တင်းဝၼ်းတင်းဝၼ်းၼႆႉၼႃႇ ပိူၼ်ႈပႃးၶူဝ်းလၢႆးလႄႈ ၵႃႈထၢင်ႇတႄႉ ဢၢႆႈလွႆၶေႃတႄႉ တၢႆၶၢတ်ႇၶႅင်ႈယဝ်ႉ ဢမ်ႇပဵၼ်ၵူၼ်းယဝ်ႉ မႂ်းၼႆႉၼႃႇ။ ဢမ်ႇပႃးၶူဝ်းလၢႆးၼႆႉ မႂ်းပဵၼ်တေတၢႆ တေတၢႆတင်းၸၢတ်ႈယဝ်ႉ။ ၵႃႈထၢင်ႇလႄႈ ၽႃႉတေၽႃႇၵေႃႈ ႁူဝ်မႂ်းပဵၼ်သွင်ၽၢၵ်ႇၸိုင် ပိူၼ်ႈၽႃႇၽိုၼ်းၼေႃႈၼႃႇ။ ဝၼ်းဝၼ်းမႃးၵေႃႈ ၶူဝ်းလၢႆး ဝၼ်းဝၼ်းမႃးၵေႃႈ ၶူဝ်းလၢႆး ပေႃးမီးၶၢဝ်ႇ ႁမ်ႉလူဝ်ႇလၢတ်ႈယဝ်ႉဝႃႈ ၼႃႇ ယႃႇပေမႃးႁဵတ်းၵႂၢမ်းတႅၵ်ႇယႅၵ်ႈ ယွၼ်ႉပိူဝ်ႈမႂ်းဝႃႈၼႆၼႃႇ ယွၼ်ႉပိူဝ်ႈသူပ်းမႂ်းၼႆႉ ၵူၼ်းမိူင်းတၢႆဢမ်ႇဢေႇယဝ်ႉၼႆဝႃႈၼႃႇ ပိူၼ်ႈၶွမ်ႇမႅၼ်ႉမႃးၼႆႉ ပိူၼ်ႈၶွမ်ႇမႅၼ်ႉတၢင်းလိၵ်ႈမၢၼ်ႈၼႃႇ ၼႆ မႂ်းၶႂ်ႈဝူၼ်ႉၼႃႇ။ ငိၼ်းၸွမ်းလူးလႄႈ ပီႇတူႇလူႇထူႉ တေတႃႇတူဝ်တူၼ် မၼ်းၼႄလႃႈဝူၼ်ႉၼႆဝႃႈၼႃႇ ဢၢႆႈလွႆၶေႃ ဢၢႆႈလိင်းလူင် ၵေႃႈယွၼ်ႉပိူဝ်ႈသူပ်းမႂ်းၼႆႉ ႁဵတ်းၵႂၢမ်းတႅၵ်ႇယႅၵ်ႈ တင်းဝၼ်းတင်းဝၼ်းၼႆႉၼႃႇ ပၢင်တိုၵ်းယဵၼ်ယဝ်ႉဝႃႈ မၼ်းဝႃႈ လွင်ႈၸိူဝ်ႉၸၢတ်ႈ ႁူင်းႁဵၼ်းၸိူဝ်ႉၸၢတ်ႈဝႃႈ ငဝ်းလၢႆးမၼ်းပၼ်မႃးၸိုင် ပိူၼ်ႈၵေႃႈတေႁဵတ်းၸွမ်းၸိူဝ်းၼၼ်ႉၵူၺ်း။ မၼ်းဢမ်ႇၵႂႃႇၼၵ်းၵေႃႈႁူဝ်မႂ်း မၼ်းဢမ်ႇၸႂ်ႈဝႃႈ မႂ်းလႆႈတဵင်ႇဝႆႉၼႃႇ။ ၶူဝ်းလၢႆးၵေႃႈဢမ်ႇလႆႈၵႂႃႇယူႇၼိူဝ်ၵေႃႉႁူဝ်မႂ်း မႂ်းၵေႃႈဢမ်ႇလႆႈၼင်ႈႁေတဵင်ႇဝႆႉ တင်းဝၼ်းတင်းဝၼ်း မၼ်းၼၵ်းဢီႈသင်မႂ်းၼႃႇ။ ၵႂၢမ်းမႂ်းၼႆႉၼႃႇ ဢမ်ႇလဵၼ်ႈလဵၼ်ႈဢႃႈ ဢၢႆႈၼႆႉ ဢၢႆႈၵႅၵ်ႉဝႃႈၼႆၼႃႇ။ ၽိူဝ်ႇၼၼ်ၵေႃႈ ၶူဝ်းလၢႆးၶိုၼ်ႈမိူဝ်းၼိုင်ႈ ၼင်ႈတဵၵ်းၼိူဝ်ၵေႃႉႁူဝ်မႂ်း မႂ်းၼၵ်းၼႃႇ မၼ်းၸႂ်ႈ မႂ်းဢမ်ႇၽိတ်းတူဝ်လႆႈႁႃႉ တေႃႈၵေႃႈထၢမ်မႂ်းတူၺ်းယူႇ။ ဢလူဝ်း ၸဝ်ႈ ဝၼ်းဝၼ်းမႃးၵေႃႈ ပၢင်ႁဵတ်းၼႆတိၵ်းတိၵ်းၼႃႇ ၼႃႇ ဢၢႆႈလွႆၶေႃ ဢၢႆႈလိင်းလူမ်းဢႃႈ။ ဢလူဝ်း ၸဝ်ႈ ဢမ်ႇၼၼ်ၵေႃႈ သူပ်းမႂ်းၼၼ်ႉ မေႃယူႇ ဢူမ်ႁူဝ်မႄႈတိၼ်ပိူၼ်ႈႁႄႉလူးၼႃႇ ဢူမ်ႁူဝ်မႄႈတိၼ်ဝႆႉလႃႈ သူပ်းမႂ်းၼၼ်ႉၼႃႇ။ ဝၼ်းဝၼ်းမႃး ဢွၵ်ႇမႃးႁဝ်ႇႁဵတ်းၼၼ်ၼႃႇ ဝၼ်းသွင်သၢမ်ပႅၼ်ႇ ဢမ်ႇလဵၼ်ႈလဵၼ်ႈၼႆၼေႃႈ။ မီးၶဝ်ႈဢီႈသင် ႁမ်ႉလူဝ်ႇလၢတ်ႈယဝ်ႉဝႃႈ မၼ်းတူၵ်းလူင်းမႃးၼႄယဝ်ႉဝႃႈ။ လွင်ႈႁူင်းႁဵၼ်းၸိူဝ်ႉၸၢတ်ႈဢဝ် ႁႃၽူႈၶဵၼ်သတူၵူၺ်း မႃးလၢတ်ႈတပ်ႉဢူၺ်းလီၼႆၼႆဝႃႈ ၸိုဝ်ႈမၼ်းဝႃႈ တပ်ႉဢူၺ်းလီ ၼႃႇ ၸိုဝ်ႈမၼ်းဝႃႈ ပဵၼ်တပ်ႉဢူၺ်းလီ မႂ်းၶႂ်ႈႁူႉ။ ယွၼ်ႉပိူဝ်ႈဝႃႈ SSPP ႁဝ်း ပဵၼ်တပ်ႉဢူၺ်းလီ ပဵၼ်တပ်ႉပွင်ၸူႉ ၼၼ်ႉၵေႃႈ ပိူၼ်ႈၵေႃႈလၢတ်ႈၸွမ်း လွင်ႈတပ်ႉပွင်ၸူႉ ယွၼ်ႉပိူဝ်ႈပိူၼ်ႈၶႂ်ႈလၢတ်ႈဝႃႈ ပဵၼ်ၸိုဝ်ႈပဵၼ် SSPP SSA ၼၼ်ႉယဝ်ႉဝႃႈၼႃႇ။ ယွၼ်ႉပိူဝ်ႈပႄႉၵိၼ်ၵူၼ်းမိူင်း သပ်းၵူၼ်းမိူင်း ဢဝ်တၢႆၵူၼ်းမိူင်း ၵူၼ်းမိူင်းမီးတၢင်းၽိတ်းၵေႃႈ ဢဝ်တၢႆၼႆႉ ယွၼ်ႉပိူဝ်ႈဝႃႈၼၼ် သိုၵ်းတႆးၼႆႉ ပိူၼ်ႈပေႃးၶႂ်ႈလၢတ်ႈၼႃႇ ပိူၼ်ႈၶႂ်ႈလၢတ်ႈဢွၵ်ႇယဝ်ႉ။ ပေႃးၵေႃႈပေႃးၼႃႇ ဢၢႆႈလွႆၶေႃ ဢၢႆႈလိင်းလူမ်း ဢၢႆႈသွင်ပွၵ်ႈယွၵ်ႈ သူပ်းမႃးမေႃယူႇ ဢူမ်ႁူဝ်မႄႈတိၼ် ဢူမ်သူၼ်ႈတိၼ်ပိူၼ်ႈလႃႈ ၼႃႇ မႃး သူပ်းမႃးမေႃယူႇၼၼ်ႉ ဢူမ်မႄႈ သူၼ်ႈတိၼ် ႁူဝ်မႄႈတိၼ် ၸဝ်ႈသူႈဝႆႉလီလီလႃႈၼႃႇ။ မီးပီႈၼွင်ႉၵေႃႉၼိုင်ႈ ပိူၼ်ႈသူင်ႇသဵင်မႃးၼေႃႈ ယွၼ်ႉပိူဝ်ႈဝႃႈပဵၼ်သိုၵ်းဝႃႈ ပဵၼ်သိုၵ်းတီႈမိူဝ်ႈပၢၼ်လႂ်လႂ် ပဵၼ်သိုၵ်းၵူဝ်းၵၢင်ႉဝႃႈၼႃႇ။ ၵေႃႈၽၢၵ်ႇထိုင်ဝႆႉမႂ်းၼႃႇ ယွၼ်ႉပိူဝ်ႈဝႃႈႁဵတ်းလီ မၼ်းၵေႃႈၵိုတ်းမႃး ဢသၢၵ်ႈတေႃႇႁၼ်မၼ်းမိူဝ်ႈၼႆႉၼႆဝႃႈ။ တေႃႈလဵဝ်ၼႆႉ ဢသၢၵ်ႈၵႄႇၼႃႇယဝ်ႉဝႃႈ မွၵ်ႈ 60 70 ၼႆဝႃႈၼႃႇ။ ဢလူဝ်း ႁဵတ်းသိုၵ်းၼႆႉႁႅင်းၶႃႈလႃႈ လႆႈၺႃးမၢၵ်ႇၶႃႈႁႃႉၼႆႁႃႉ သူပ်းလႅတ်းၼေႃႈ။ ဢေႈဝႃႈ တူဝ်လူႇမျႃးပျေႃးတႄႉလႄႈ ထမိၼ်းတလုၵ်ႈဢေႃႈ ၵူဝ်ႇၵေးသူးတႄႉ ၼေႃႈ ထမိၼ်းတလုၵ်ႈၸႃႉ ၵူဝ်ႇၵေးသူးဢႃႈ။ မၼ်းမီးၵေးၸူး ၵႂႃႇမိူဝ်းၵိၼ်ၶဝ်ႈၼႂ်းၸုမ်း ၼိူဝ်လွႆတႆးလႅင်း မၼ်းမီးၵေးၸူး ပေႃးလွင်ႈဢၢႆႈလိင်းလူမ်း ဢၢႆႈလွႆၶေႃၼႆႉၼႃႇ မၼ်းလႆႈၵိၼ်ၶဝ်ႈ ၽႂ်လႃႇ မၼ်းပဵၼ်ၸႂ်ၼၼ်ႉၵူၺ်း ဝၼ်းမၼ်းၼႆႉ ၸဝ်ႈသူႈၶဝ်လဵင်ႉၶဝ်ႈမၼ်း မၼ်းၵေႃႈပဵၼ်ၸႂ်ၸဝ်ႈသူႈၶဝ်ၼၼ်ႉၼႃႇ။ လွႆတႆးလႅင်းလဵင်ႉၶဝ်ႈမၼ်း မၼ်းၵေႃႈပဵၼ်ၸႂ်လွႆတႆးလႅင်းၼၼ်ႉၼႃႇ။ ဢၢႆႈလိင်းလူမ်း ဢၢႆႈလွႆၶေႃ ဢၢႆႈသွင်ပွၵ်ႉယွၵ်ႈ ဢၢႆႈၼူၵ်ႉသွင်ႁူဝ်ၼႆႉၼႃႇ ႁွင်ႉၼူၵ်ႉသွင်ႁူဝ်ယဝ်ႉဝႃႈၶႃႈၼႃႇ။ ယွၼ်ႉပိူဝ်ႈဝႃႈမၼ်းၵိၼ်ၶဝ်ႈပိူၼ်ႈႁႄလႄႈ မၼ်းလိုမ်းၵုင်ႇ လိုမ်းၵုင်ႇၶဝ်ႈၼႃႇ လႆႈၵိၼ်ၶဝ်ႈၼိူဝ်လွႆတႆးလႅင်းၵေႃႈ မႃးၼႄၶိုၼ်းပိူၼ်ႈ ပိူမ်ႉလိူဝ် ပိူမ်ႉၵိုတ်းသင်သေမဵဝ်းၼေႃႈ။ မိူဝ်ႈဝၼ်းၼၼ်ႉၼႆႉ မၼ်းပႆႇလႆႈၵိၼ်ၶဝ်ႈၼႂ်းၸုမ်း SSPP မၼ်းလႆႈၵိၼ် မၼ်းသႄႉႁူဝ်တေႃႇတိၼ် ပိူမ်ႉၵိုတ်းသင်ယဝ်ႉဢႃႈ ၼႃႇ။ မီးသိုၵ်းၸိုင်ႈသူၼႆႉ ႁဝ်းယူႇလႆႈဢိူဝ်ႈၼႆဝႃႈ ဝၢင်းၸဝ်ႈသူႈၼေႃႈ။ ၼႃႇ မီးသိုၵ်းၸိုင်ႈသူၼႆႉ ႁဝ်းယူႇလႆႈဢိူဝ်ႈၼႆဝႃႈၼႃႇ မၼ်းဝၢင်းၸဝ်ႈသူႈၼေႃႈ။ ပေႃးမီးသိုၵ်းတႆးၵေႃႈ မၼ်းယူႇလႆႈယူႇၼႆဝႃႈ။ သိုၵ်းပႄႉၵိၼ်ပေႃႈမႄႈၵူၼ်းမိူင်း သိုၵ်းၵႂႃႇႁွင်ႉပိူၼ်ႈ ၼွၵ်ႈဝၢၼ်ႈၼွၵ်ႈၼႃးလႄႈ မႃးပႄႉၵိၼ်တႆးႁဝ်းၼႆႉ သူမီးသိုၵ်းၸိုင်ႈသူၼႆႉၵေႃႈ ႁဝ်းယူႇလႆႈဢိူဝ်ႈၼႆ မၼ်းလၢတ်ႈဢဝ်လူး မၼ်းလၢတ်ႈၵူႈၵွၼ်ႈၵူႈၵမ်းဢႃႈၼႃႇ မၼ်းလိူဝ်သင် ႁၼ်မႃး မၼ်းလိူဝ်သင် ၼေႃႈ မၼ်းၵေႃႈလိူဝ်သင် ဝႃႈၸိူင်ႉမၼ်းဝႃႈ RCSS ဝၼ်းမိူဝ်ႈၼႆႉၼၼ်ႉၼႃႇ ဝႃႈ SSPP ၵေႃႈၼႃႇ မိူၼ်ၵၼ် မၼ်းဝႃႈထိုင်ဝၼ်းမိူဝ်ႈၼႆႉ မၼ်းမိူၼ်ၵၼ်ၼႆႉ မၼ်းမိူၼ်ၵၼ်ၼႃႇ ၼႃႇ။ ၶႃႈတေသိုပ်ႇၵႂႃႇၶိုၼ်း ဢၼ်ပေႃႈထဝ်ႈၼၼ်ႉၼႃႇၼေႃႈ လၢတ်ႈမႃး ၶႃႈဢမ်ႇသူပ်းလႅတ်းၼေႃႈ ဢႅင် ၺႃးမၢၵ်ႇၵွင်ႈၶႃႈႁႃႉ ဢမ်ႇတၢႆၵေႃႈၼေႃႈၼႃႇ။ ႁဝ်းၼႆႉပဵၼ်သိုၵ်းၼႆႉ ႁဝ်းဢဝ်ပၵ်းပိူင်သိုၵ်းဢိူဝ်ႈၼႆဝႃႈ ၼႃႇ ႁဝ်းဢဝ်ပၵ်းပိူင်သိုၵ်း လၵ်းၼမ်းမၼ်းဢိူဝ်ႈၼႆဝႃႈ။ ႁဝ်းဢမ်ႇလူဝ်ႇပႄႉၵိၼ်ပေႃႈမႄႈၵူၼ်းမိူင်းဝႃႈ။ ႁဝ်းၶဝ်ႈသူၼ်ပိူၼ်ႈၼႆႉ မၢၵ်ႇၽိတ်းႁူဝ်ဢိင် ပိူၼ်ႈႁဝ်းဢမ်ႇလႆႈဢဝ်ၶႂၢင်ႉ ၸဝ်ႈသူၼ်ၸဝ်ႈႁိူၼ်းၼႆႉ ႁဝ်းဢမ်ႇႁတ်းဢဝ်ၼႆဝႃႈ ၼႃႇ။ ၶူဝ်းၶွင်ပေႃႈမႄႈၵူၼ်းမိူင်းၼႆႉ ႁဝ်းဢမ်ႇယၢမ်ႈတၢဝ်ႇၼႆဝႃႈ။ ႁဝ်းဢဝ်လၵ်းၼမ်းမၼ်း တဵမ်တဵမ်ထူၼ်ႈထူၼ်ႈၼႆဝႃႈ။ ႁဝ်းဢမ်ႇပႄႉၵိၼ်ပေႃႈမႄႈၵူၼ်းမိူင်းၼႆဝႃႈ ၼႃႇ။ ႁဝ်းဢမ်ႇလႆႈဢဝ်တၢႆပေႃႈမႄႈၵူၼ်းမိူင်းၼႆဝႃႈ။ ႁဝ်းဢမ်ႇဢထၢင်ႇလဵၵ်ႉပေႃႈမႄႈၵူၼ်းမိူင်းၼႆဝႃႈ။ ႁဝ်းၼပ်ႉယမ်ပေႃႈမႄႈၵူၼ်းမိူင်း ႁဝ်းႁၵ်ႉပေႃႈမႄႈၵူၼ်းမိူင်း ႁဝ်းဢမ်ႇလႆႈဢဝ်ၵိၼ်မူၵႆႇ ၵူႈၸိူဝ်ႉၵူႈပိူင်ၵူၼ်းမိူင်းဝႃႈ။ ႁဝ်းဢမ်ႇလႆႈပႄႉၵိၼ်ၼိၵ်ႈၸၢၵ်ႈ ႁဝ်းဢမ်ႇလႆႈဢဝ်တၢႆၼႆဝႃႈ။ ယွၼ်ႉပိူဝ်ႈဝႃႈၼၼ်ၼႆဝႃႈ ႁဝ်းႁဵတ်းလီၼႆဝႃႈ။ မၢၵ်ႇၵွင်ႈဢမ်ႇတိူဝ်ႉႁၢႆပွၵ်ႈ မၢၵ်ႇၵွင်ႈဢမ်ႇတိူဝ်ႉလုင်းႁေပွၵ်ႈဢိူဝ်ႈ ၼွင်ႉဢိူဝ်ႈၼႆဝႃႈ။ လုင်းဢိူၺ်း တေႃႈၵၢမ်ႇလီၵျႃႉၶႃႈၼေႃႈ ၼေႃႈ။ ၵူၼ်းႁဝ်းၼႆႉ ႁဝ်းလူဝ်ႇလႆႈဢဝ်ပၵ်းပိူင်မၼ်း ႁဝ်းလူဝ်ႇလႆႈႁဵတ်းလီၵူၺ်းၼႆဝႃႈ။ ႁဝ်းၶဝ်ႈပၢင်တိုၵ်းၼႆႉ ႁဝ်းဢမ်ႇလႆႈႁွင်ႉႁွင်ႉႁႆႈႁႆႈၼႆဝႃႈ။ ဢၼ်ၸႃႉၶဝ်ႈပၢင်တိုၵ်းႁေ ႁွင်ႉႁွင်ႉႁႆႈႁႆႈ သႅၼ်ႇႁွင်ႉသႅၼ်ႇႁႆႈၼၼ်ႉ ယွၼ်ႉပိူဝ်ႈဝႃႈ ၶဝ်ပႄႉၵိၼ်ၵူၼ်းမိူင်း ၶဝ်ၵိၼ်ၶွင်လၢႆၵူၼ်းမိူင်း ၶဝ်ႁဵတ်းႁၢႆႉၼႂ်းၵူၼ်းမိူင်းလႄႈ ၶဝ်ၵေႃႈလႆႈႁွင်ႉႁွင်ႉႁႆႈႁႆႈၼႆဝႃႈ။ ပီႈၼွင်ႉဢိူၺ်း ၼႆဝႃႈ လုင်းၶဝ်ၼႆႉတႄႉ ဢမ်ႇလႆႈႁဵတ်း ပေႃႈမႄႈၵူၼ်းမိူင်းလႆႈလိူတ်ႇလွၼ်ႉႁွၼ်ႉၸႂ် ဢမ်ႇလႆႈ ၼမ်ႉတႃဢမ်ႇလႆႈတူၵ်း ၼႆဝႃႈၼႃႇ။ ၸုၵ်းႁေယိုဝ်းၵေႃႈ မၢၵ်ႇၵွင်ႈၼႆႉ မႃးၸူးၵူၼ်းဢိူဝ်ႈ ၼႆဝႃႈၼႃႇ။ ၵမ်ႈၽွင်ႈၵေႃႈ ယူႇၼႂ်းႁူးတင်းတၢႆ ၼႆဝႃႈ။ ယူႇၼႂ်းႁူးလိၼ်ၼေႃႈ တင်းတၢႆ ၼႆဝႃႈ ၼႃႇ။ ၼႆႉ ပေႃးဝႃႈပိူၼ်ႈႁဵတ်းလီ ၼေႃႈ ႁဵတ်းသိုၵ်းမႃး ပေႃးလွင်ႈၶဝ်ႈပၢင်တိုၵ်းၼႆႉတႄႉ ဢၢၼ်ႇပွၵ်ႈမၼ်းဢမ်ႇလႆႈယဝ်ႉၼႆဝႃႈ။ ယိုဝ်းၼႆႉတႄႉ ဢၢၼ်ႇပွၵ်ႈမၼ်းဢမ်ႇလႆႈယဝ်ႉၼႆ ၼပ်ႉပွၵ်ႈမၼ်းဢမ်ႇလႆႈယဝ်ႉၼႆဝႃႈၼႃႇ။ ၸွင်ႇလႆႈယိုဝ်းမၢၼ်ႈၶႃႈ လုင်းၼႆ ႁႃထၢမ်ၵႂႃႇၼႆ။ ဢလူဝ်း ဢီႇၼွင်ႉဢိူၺ်း ပေႃးလွင်ႈယိုဝ်းၼႆႉတႄႉ လုင်းၶႂ်ႈလၢတ်ႈဢႃႈ ၼပ်ႉဢမ်ႇလႆႈယဝ်ႉ ဢမ်ႇတွင်းယဝ်ႉၼႆဝႃႈ။ ပေႃးလွင်ႈလႆႈယိုဝ်းၼႆႉၼႆဝႃႈ ၸုၵ်းႁေယိုဝ်းၵေႃႈ မၢၵ်ႇၵွင်ႈမႃးၸမ်ၵွၼ်ႇဢိူၺ်း ၼွင်ႉဢိူၺ်း ၼႆဝႃႈၼႃႇ။ ယွၼ်ႉပိူဝ်ႈဝႃႈ လုင်းၶဝ်ႁဵတ်းလီတေႃႇၵူၼ်းမိူင်းဝႃႈၼႃႇ။ ႁႅင်းႁႃၵေႃႈထၢမ်ၵႂႃႇ သိုၵ်းတႆး SSPP ႁဝ်း ပေႃးဝႃႈၶိုၼ်ႈပၢင်တိုၵ်းၼႆႉ ႁွင်ႉႁွင်ႉႁႆႈႁႆႈ ပေႃးတဵမ်ႁူၺ်ႈတဵမ်လွႆဝႃႈၼႆ။ ၼၼ်ႉတႄႉ ဢမ်ႇႁူႉယဝ်ႉ ဢီႇၼွင်ႉဢိူၺ်း။ ပေႃးဝႃႈပႄႉၵိၼ်ပေႃႈမႄႈၵူၼ်းမိူင်း ဢဝ်ၵိၼ်ၶွင်လၢႆပေႃႈမႄႈၵူၼ်းမိူင်း ၸိူဝ်းၼႆႉၼႆဝႃႈ ဢမ်ႇၶႂ်ႈႁႆႈၵေႃႈ ၶဝ်ႁႆႈဝႃႈ ယွၼ်ႉပိူဝ်ႈဝႃႈ ၶဝ်ႁဵတ်းၽိတ်းပၵ်းပိူင်ၼႆဝႃႈၼႃႇ။ ၼႃႇ လုင်းၼႆႉၼႃႇ ၵိုတ်းဢသၢၵ်ႈမႃး တေႃႈလဵဝ် ဢသၢၵ်ႈ 70 ယဝ်ႉၼႃႇ။ ၵိုတ်းဢသၢၵ်ႈမႃးၼႆႉ ပဵၼ်သိုၵ်း ပဵၼ်သိုၵ်း ပဵၼ်သိုၵ်းၵူဝ်းၵၢင်ႉဝႃႈ ၼႃႇ။ ပဵၼ်သိုၵ်းၵူဝ်းၵၢင်ႉဝႃႈ လၢတ်ႈတေႃႇမႃးမိူဝ်ႈဝႃး လႆႈတူၺ်းဢီႇၼွင်ႉလၢႆႉသူတ်းဢိူဝ်ႈၼႆ ၼႆဝႃႈ။ ဢေႃႈ ဝႃႈၼၼ်ၶႃႈႁႃႉလုင်းၼႆ ႁႃထၢမ်ၵႂႃႇၼႆၼေႃႈ။ ဢဝ်ၵေႃႈထၢမ်တိၵ်းတိၵ်းၼႃႇၼေႃႈ ဝႃႈပဵၼ်သိုၵ်းၼႆ ပဵၼ်သိုၵ်းၶၢၵ်ႈၼႆၼေႃႈ ပဵၼ်သိုၵ်းပေႃး ဢသၢၵ်ႈယႂ်ႇၵေႃႈပေႃး မၼ်းယူႇတေႃႇယဝ်ႉဢႃႈ ဢသၢၵ်ႈယႂ်ႇ မၼ်းပေႃးတႄႇမိူဝ်ႈဢသၢၵ်ႈ လႆႈၵႃႈႁိုဝ်ၼႃႇ 40 ၼႃႇ ဢမ်ႇႁူႉလၢတ်ႈၼႃႇ ဢမ်ႇတွင်းယဝ်ႉဝႃႈ လႆႈထွမ်ႇသဵင်ၵေႃႈ ဢမ်ႇတွင်းယဝ်ႉဝႃႈၼႃႇ မၼ်းၵိုတ်းယဝ်ႉ လိုဝ်ႈယဝ်ႉဝႃႈ ဢမ်ႇႁဵတ်းယဝ်ႉဝႃႈ ပဵၼ်ၵူၼ်းမိူင်းႁႃၵိၼ် ထမ်ႇမတႃႇ ထမ်ႇမတႃႇ သိုဝ်ႈသိုဝ်ႈယူဝ်းယူဝ်းၵူၺ်းဝႃႈ ပဵၼ်ၵူၼ်းမိူင်း ပဵၼ်ၵူၼ်းမိူင်းႁႃၵိၼ် ယူဝ်းယူဝ်းသႃႇသႃႇၵူၺ်း ဢၢႆႈၼွင်ႉဢိူၺ်းဝႃႈ သိုၵ်းၵေႃႈဢမ်ႇႁဵတ်းယဝ်ႉ ဢွၵ်ႇယဝ်ႉ လိုဝ်ႈယဝ်ႉဝႃႈ။ ၼၼ်ႉၵေႃႈဝႃႈၼၼ် ႁႃထၢမ်မႃး ဢသၢၵ်ႈလုင်းၵေႃႈ ယဝ်ႉၵႄႈၼေႃႈ ႁဝ်းၵေႃႈဝႃႈၼႆၼႃႇ။ ဢိူဝ်ႈ ၼေႃႈ ႁဝ်းႁဵတ်းလီၵေႃႈ တေလႆႈလီ၊ ႁဵတ်းႁၢႆႉၵေႃႈ တေလႆႈႁၢႆႉၵူၺ်း ၼႆဝႃႈ။ ပေႃးဝႃႈ ႁဝ်းဢဝ်လၵ်းၼမ်းပၵ်းပိူင်သိုၵ်း တဵမ်တဵမ်ထူၼ်ႈထူၼ်ႈၼႆ ႁဝ်းႁၵ်ႉၵူၼ်းမိူင်း ႁဝ်းႁၵ်ႉပေႃႈႁၵ်ႉမႄႈႁဝ်း ၵုင်ႇပေႃႈၵုင်ႇမႄႈႁဝ်း ႁဝ်းဢမ်ႇလိုမ်း ၵုင်ႇၵူၼ်းဝၢၼ်ႈၵူၼ်းမိူင်း ပေႃႈမႄႈၵူၼ်းမိူင်းၵေႃႈ ႁဝ်းဢမ်ႇလိုမ်း။ ၶွင်ၵိၼ်ၼေႃႈ ႁႆႈၼႂ်းသူၼ်ပိူၼ်ႈၼႆႉ မၢၵ်ႇၽိတ်ႉႁူၺ်ႇၵေႃႈ လုင်းၶဝ်ဢမ်ႇဢဝ်ၵိၼ် လွင်ႈဢၼ်ၶွင်လၢႆၵူၼ်းမိူင်းၼႆႉ ဢမ်ႇဢဝ်ၵိၼ်သင်။ ယႃႇတေဝႃႈ ၵႂႃႇယိုဝ်းဝူဝ်း ယိုဝ်းၵႂၢႆး ယိုဝ်းၵႆႇ ယိုဝ်းမူ ယိုဝ်းဢီႈသင်ၼႆ ပိူၼ်ႈၵိၼ်လႃႈ ၼႆဝႃႈ။ မၢၵ်ႇၽိတ်ႉႁူၺ်ႇၼိုင်ႈၵေႃႈ ဢမ်ႇဢဝ်ၵိၼ်သေပွၵ်ႈဝႃႈၼႃႇ။ ၸုၵ်းႁေယိုဝ်းၼႆႉၵေႃႈ မၢၵ်ႇၵွင်ႈၼႆႉ ဢမ်ႇမႃးၸူးဢႃႈ။ ၵမ်ႈၽွင်ႈ ႁဝ်းၵေႃႈဝႃႈဢီႈသင် ဢၼ်ၸုမ်း SSPP သိုၵ်းတႆးႁဝ်းၼၼ်ႉၼႃႇ ၵႂႃႇၶိုၼ်ႈပၢင်တိုၵ်းၵေႃႈ သဵင်ႁႆႈသဵင်ႁွင်ႉ ပေႃးတဵမ်ႁူၺ်ႈတဵမ်လွႆဝႃႈ လုင်းဝႃႈ။ ၼၼ်ႉတႄႉ ဢမ်ႇႁူႉလႄႈ ယဝ်ႉဢီႈဢိူဝ်ႈ ၼွင်ႉဢိူဝ်ႈ ဢဝ်ဝႃႈၼႃႇ ဢမ်ႇႁူႉယဝ်ႉ။ ႁဵတ်းလီၵေႃႈ တေလႆႈလီ ပႄႉၵိၼ်ပေႃႈမႄႈၵူၼ်းမိူင်းၵေႃႈ လႆႈႁွင်ႉလႆႈႁႆႈ ၼႆဝႃႈၼႃႇ ၼႆၼႃႇ။ တွင်းဝႆႉလႃႈၼႃႇ ၽၢၵ်ႇထိုင်ဝႆႉၼႃႇ ပႃႇတီႇမႂ်ႇသုင်ၸိုင်ႈတႆးႁဝ်းၼေႃႈ။ ႁဝ်းယႃႇပႄႉၵိၼ်ၵူၼ်းမိူင်း။ လွင်ႈဢၢႆႈလိင်းလူမ်း ဢၢႆႈလွႆၶေႃၼႆႉလႃႈ တိူၵ်ႈတႅၵ်ႇမၼ်းယဝ်ႉဢႃႈ လႃႈၼႆႉၶႃႈၼႃႇ လႃႈၼႆႉ လွင်ႈၵိၼ်ဢၢင်ႈၼႆႉၵေႃႈ ၵိုတ်းၵႅၼ်ႇသင်ယဝ်ႉဢႃႈ ပၢၼ်မၼ်း လႃႈမၼ်းၵေႃႈၼႃႇ မၼ်းၵေႃႈၶၼၢတ်ႈၵေႃႈ မၼ်းလီဢၢႆဢႃႈ မၼ်းလီဢၢႆ တႃႇတေႁႃလဵင်ႉတွင်ႉမၼ်း ဝၼ်းသၢမ်တႃႇၼႆႉၶႃႈၼႃႇ မၼ်းဢမ်ႇလီဢၢႆ ပိူၼ်ႈလႃႇႁူဝ်တေႃႇတိၼ်ၵေႃႈ မၼ်းလီဢၢႆ ၼႃႇ မၼ်းလီဢၢႆၶႃႈ မၼ်းမီးတၢင်းဢၢႆသေဢိတ်းယဝ်ႉဝႃႈ ၼႃႇ ႁဵတ်းၵၢၼ်ၸိူဝ်ႉၸၢတ်ႈၼႆဝႃႈ ႁဵတ်းၵၢၼ်ၸိူဝ်ႉၸၢတ်ႈဢီႈသင် ႁဵတ်းၵၢၼ်ၸိူဝ်ႉၸၢတ်ႈၸိူဝ်းၼႆႉ တၢပ်ႈပၼ်ၼႆၼေႃႈ တိုၵ်းသူၼ်းႁႂ်ႈတႆးတၢပ်ႈၵၼ် တိုၵ်းသူၼ်းႁႂ်ႈတႆးၸင်းၵၼ် တိုၵ်းသူၼ်းႁႂ်ႈတႆး ယႃႇပေၵႂႃႇပဵၼ်ၵၢၼ်ၽွမ်ႉႁူမ်ႈၵၼ် သိုၵ်းတိုၵ်းႁႂ်ႈတႆးၸင်းၵၼ်ၼေႃႈ တေႃႇႁၼ်မၼ်းမၼ်းၼႆႉၼႃႇ။ လႃႇမၼ်းၵေႃႈ တိုၵ်ႉတႅၵ်ႇယဝ်ႉၶႃႈ မၼ်းၶဝ်ႈၸႂ်ယဝ်ႉဝႃႈ တႃႇတေလဵင်ႉတွင်ႉမၼ်းၼႃႇ ၵူၼ်းႁဝ်းမၼ်းၶၢၼ်ႉႁဵတ်းၵၢၼ်ၶဝ်ဝႃႈၼႃႇ ၶၢၼ်ႉႁဵတ်းၵၢၼ် ႁႃလဵင်ႉတွင်ႉ လိူတ်ႈ လႅတ်ႇမႆႈလႅတ်ႇႁွၼ်ႉၸိူဝ်းၼႆႉ ဢမ်ႇၶႂ်ႈႁဵတ်းၼႃႇ။ ၶႂ်ႈၼင်ႈႁႂ်ႈလႆႈငိုၼ်းလိူၼ် ႁႂ်ႈၵိၼ်လၢႆလၢႆ လၢႆလၢႆလၢႆ လၢႆငၢႆႈငၢႆႈ ႁဵတ်းၼႆၶႃႈၼႃႇ။ ၽႂ်ၶႂ်ႈလႃႇလႃႇယဝ်ႉဝႃႈ မၼ်းသူၼ်ယဝ်ႉဝႃႈ ၵူၺ်းၼႃႇ။ ၵူၺ်းၵႃႈဝႃႈ ပေႃးဝႃႈတႆးႁဝ်းၶႃႈ ၽွမ်ႉၵၼ်ၼႆ မၼ်းဢမ်ႇၵျိူၵ်ႈၼႆၶႃႈဝႃႈ မၼ်းဢမ်ႇႁၼ်လီၸွမ်းၼႆၶႃႈဝႃႈ မၼ်းဢမ်ႇႁၼ်လီၸွမ်းၼႆၶႃႈဝႃႈၼႃႇ။ ပေႃးဝႃႈတႆးႁဝ်းၶႃႈ ၽွမ်ႉၵၼ်ၼႆ မၼ်းဢမ်ႇႁၼ်လီၸွမ်းဢႃႈ။ ပေႃးဝႃႈတႆးႁဝ်းဢမ်ႇတိုၵ်းၵၼ်ၼႆ လီၼႆဝႃႈ။ ပေႃးဝႃႈတႆးၽွမ်ႉၵၼ်ၼႆ မၼ်းမီးတီႈယူႇယဝ်ႉၶႃႈၼႃႇ။ မၼ်းဢမ်ႇမီးတီႈယူႇယဝ်ႉ ယွၼ်ႉပိူဝ်ႈဝႃႈၼၼ် မၼ်းဢမ်ႇၵျိူၵ်ႈၼႆၶႃႈဝႃႈၼႃႇ။ မၼ်းလၢတ်ႈဢွၵ်ႇၶႃႈလူး ၵူၺ်းၵႃႈ ၶလိပ်ႉၼႆႉ မၢင်ႁၢင်ႈမၼ်းလူပ်းဢွၵ်ႇပႅတ်ႈယဝ်ႉၶႃႈၼႃႇ ဢမ်ႇမီးယဝ်ႉၼႃႇ။ လၢတ်ႈလၢတ်ႈလူပ်းလူပ်းၵႃႈ လႃႇမၼ်းၵေႃႈ တိုၵ်ႉတႅၵ်ႇယဝ်ႉၼေႃႈ။ ၽၢၵ်ႇထိုင်ဝႆႉၼႂ်းပႃႇတီႇမႂ်ႇသုင်ၸိုင်ႈတႆးၼေႃႈ ဢဝ်လုင်းပေႃႈထဝ်ႈၼႆႉ ႁဵတ်းတူဝ်တႅၵ်ႇမၼ်း ပုင်ႇတႅၵ်ႇမၼ်းၼႃႇ။ ၶဝ်ႈသူၼ်ၵူၼ်းမိူင်းၵေႃႈ မၢၵ်ႇၽိတ်ႉႁူၺ်ႇ ယႃႇပေဝိတ်းၵိၼ်ၼႃႇ ၼႃႇ။ ၶူဝ်းၶွင်ပေႃႈမႄႈၵူၼ်းမိူင်း တဵမ်မႃႉလႃးဝူဝ်းၵႂၢႆး ၶဝ်ဝႃႈၼေႃႈ တဵမ်မူတဵမ်ၵႆႇၸိူဝ်းၼႆႉ ယႃႇပေပိုတ်းၵိၼ်လၢႆလၢႆ။ ၶွင်ပေႃႈမႄႈၵူၼ်းမိူင်း ဢၼ်ၼမ်ႉတႃပိူၼ်ႈယွႆႉၼၼ်ႉၼႃႇ ပိူၼ်ႈသေလၢႆၶွင်ပိူၼ်ႈ ၼမ်ႉတႃပိူၼ်ႈယွႆႉၼၼ်ႉၼႃႇၼႃႇ ၼမ်ႉတႃပိူၼ်ႈယွႆႉၼိုင်ႈႁူၺ်ႇၼႆႉ တေၵႂႃႇၶိုၵ်ႉသူမွၵ်ႈၵႃႈႁိုဝ်ၼႆၵေႃႈ ဝူၼ်ႉဢဝ်ၶိုၼ်းၼၼ်ႉၼႃႇၼႃႇ။ သူလႆႈပဵၼ်သိုၵ်းလူးၼေႃႈ ပဵၼ်သိုၵ်းၵႂႃႇလႄႈ ၶဝ်ႈပၢင်တိုၵ်း သူၵေႃႈႁူႉမႃး တီႈၸႂ်ၼႆႉၼႃႇ ႁူႉမႃးယဝ်ႉဝႃႈ ၶဝ်ႈပၢင်တိုၵ်းၼႆႉ ႁဝ်းလႆႈၸဵပ်းၸိူင်ႉ ႁဝ်းလႆႈသႅပ်ႇၸိူင်ႉ ပိူၼ်ႈၸႂ်ႉႁဝ်းၶိုၼ်ႈၸိူင်ႉႁိုဝ် ၼႆၼေႃႈ။ သူၵေႃႈႁူႉမႃးယဝ်ႉၼႆၼေႃႈ။ တီႈပူၼ်ႉပူၼ်ႉမႃးၼၼ်ႉၼႃႇၼေႃႈ တီႈပူၼ်ႉပူၼ်ႉမႃးၼၼ်ႉၼႃႇ ဢဝ်ၼႆႉၵႂႃႇၼႆၵေႃႈ ဢဝ်ပေႃႈလုင်းၼႆႉ ဢဝ်ပေႃႈထဝ်ႈၼႆႉ ႁဵတ်းပုင်ႇတႅၵ်ႇမၼ်းၼႃႇ တူဝ်တႅၵ်ႇမၼ်းၼႃႇၼႃႇ တူဝ်တႅၵ်ႇမၼ်း ယႃႇပေဢဝ်ၶွင်လၢႆၵူၼ်းမိူင်း ပေႃးၶႂ်ႈလႆႈႁဝ်းယွၼ်းဢဝ် ၶႂ်ႈလႆႈမၢၵ်ႇၽိတ်ႉဢေႃႈၶႃႈ မႄႈပႃႈပီႈၼၢင်းဢိူဝ်ႈ ၼွင်ႉယိင်းဢိူဝ်ႈ ၼွင်ႉၸၢႆးဢိူဝ်ႈ ႁဝ်းဢမ်ႇမီးၵိၼ်မၢၵ်ႇၽိတ်ႉယဝ်ႉၼႆၵေႃႈ ပိူၼ်ႈၵေႃႈပၼ်ၼႃႇ ပိူၼ်ႈပျေႃႇႁႂ်ႈပၼ်ၵွၼ်ႇၼႃႇ ဢၼ်ၵႂႃႇၶဝ်ႈသူၼ်ပိူၼ်ႈႁႂ်ႈမၼ်းထမ်ၼႆႉ ၵႂႃႇဢဝ်လၢႆလၢႆၼႆႉၼႃႇ ပိူၼ်ႈဢမ်ႇၵျိူၵ်ႈၵၼ်ၼေႃႈ ပိူၼ်ႈၵေႃႈဢမ်ႇၵျိူၵ်ႈ ႁဝ်းၵေႃႈဢမ်ႇၵျိူၵ်ႈၼႃႇ ပိူၼ်ႈဢမ်ႇၵျိူၵ်ႈ ၵဝ်ဢမ်ႇၵျိူၵ်ႈၵၼ်ဝႃႈၼၼ်ၼႃႇၼႃႇ ပေႃးပိူၼ်ႈဢမ်ႇၵျိူၵ်ႈ ၵဝ်ဢမ်ႇၵျိူၵ်ႈၼႆၼၼ်ႉၼႃႇၼေႃႈ။ ပိူၼ်ႈဢဝ်ၶွင်လၢႆႁဝ်းၵေႃႈ ႁဝ်းဢမ်ႇၵျိူၵ်ႈလူး ႁဝ်းၵေႃႈဢဝ်ၶွင်လၢႆပိူၼ်ႈၵေႃႈ ပိူၼ်ႈၵေႃႈဢမ်ႇၵျိူၵ်ႈၼႆၼေႃႈ။ ၽၢၵ်ႇထိုင်ဝႆႉ မူ ၵႆႇ ဝူဝ်း ၵႂၢႆး ယႃႇပေယိုဝ်းၵိၼ်လၢႆ ဢၼ်ၼႆႉမဵဝ်းၵႃႈၶၼ်ယႂ်ႇၼႃႇ ဝူဝ်းၵႂၢႆးၼႆႉၵႃႈၶၼ်ယႂ်ႇၼႃႇ။ ဝူဝ်းၵႂၢႆးပိူၼ်ႈသုမ်းၵႂႃႇတူဝ် ပိူၼ်ႈၸဵပ်းၸႂ်ၼႃႇ ၵူၼ်းမိူင်းၼႆႉၸဵပ်းၸႂ် ပိူၼ်ႈလဵင်ႉမႃး ပဵၼ်လၢႆပီဢႃႈၼေႃႈ တေပေႃးၵိၼ်ၼိူဝ်ႉမၼ်းၼၼ်ႉၼႃႇ တႄႉလႃႈ ပဵၼ်လၢႆပီ 5-6 ပီၵႂႃႇၼၼ်ႉၼႃႇ မၼ်းပႆႇပေႃးၵိၼ်ႁဝ်းဢႃႈ 5-6 ပီၼႆယဝ်ႉ ၼႃႇ ဢၼ်ၼႆႉႁဝ်းၵေႃႈၵႂႃႇယိုဝ်းၵႂႃႇပိုတ်းၵိၼ်လၢႆလၢႆပႅတ်ႈႁႄႉ ၵူၼ်းမိူင်းၵေႃႈ လိူတ်ႇလွၼ်ႉႁွၼ်ႉၸႂ် ပိူၼ်ႈမႆႈၸႂ်ၼႃႇ ဢၼ်ပိူၼ်ႈမႆႈၸႂ်ၼႆႉ ၵႂႃႇၶိုၵ်ႉၶိုၼ်းသူၼႃႇ ၵႂႃႇၶိုၵ်ႉၶိုၼ်း ၼႃႇ ႁဝ်းဢမ်ႇတၼ်းလီတၢႆၵေႃႈႁဝ်းတၢႆ ႁဝ်းဢမ်ႇတၼ်းလီၸဵပ်းၵေႃႈႁဝ်းၸဵပ်း ႁဝ်းဢမ်ႇတၼ်းလီပဵၼ်ၵေႃႈႁဝ်းပဵၼ် ၼေႃႈ။ ဢၼ်တီႈပိူၼ်ႈၺႃးႁဝ်းၺႃး ဢၼ်တီႈပိူၼ်ႈႁၼ်ႁဝ်းႁၼ်ၼႆႉ ယွၼ်ႉပိူဝ်ႈဝႃႈႁဝ်းတဵၵ်းတဵင်ၵိၼ်လၢႆၶူဝ်းၶွင်ၵူၼ်းမိူင်း လႄႈႁဝ်းလႆႈၶၢမ်ႇၼႆၼေႃႈ။ ဢၼ်ၼႆႉမႃးၽၢၵ်ႇထိုင်ၵူၺ်းၶႃႈၼႃႇ။ ၽၢၵ်ႇထိုင်ၶႃႈ ဢဝ်ၼႆႉၵႂႃႇၼႃႈၼႆႉ ဢဝ်လုင်းႁဝ်းၶႃႈၼႆႉ ပေႃႈထဝ်ႈၶႃႈၼႆႉ ႁဵတ်းပုင်ႇတႅၵ်ႈမၼ်းၼေႃႈ ၸုၵ်းႁႂ်ႈယိုဝ်းၼႆႉ မၢၵ်ႇၵွင်ႈမႃးၸမ်ထႅင်ႈၵွၼ်ႇဝႃႈၼႆ ယွၼ်ႉပိူဝ်ႈဝႃႈဢဝ် ၵူၼ်းႁဵတ်းလီ ႁဵတ်းလီပဵၼ်သိုၵ်းလီ ၼေႃႈ သိုၵ်းလီၵေႃႈ ၵိုတ်းမႃးတေႃႇထိုင် ဢသၢၵ်ႈ 70 ၼႆဝႃႈၼႃႇ။ ၵိုတ်းမႃးထိုင် တေႃႇထိုင် ဢသၢၵ်ႈ 70 ၼႆဝႃႈၼႃႇ။ ႁဝ်းၵေႃႈ ယႃႇပေဢဝ်ၶွင်လၢႆပိူၼ်ႈ၊ ႁဝ်းၵေႃႈ ယႃႇပေပႄႉၵိၼ် ပေႃႈမႄႈၵူၼ်းမိူင်း။ ႁဝ်းၵေႃႈ လူဝ်ႇႁၵ်ႉ၊ ပေႃးႁဝ်းႁၵ်ႉၵေႃႈ ႁဝ်းႁၵ်ႉပိူၼ်ႈၵေႃႈ ပိူၼ်ႈႁၵ်ႉႁဝ်း၊ ႁဝ်းၸွႆႈပိူၼ်ႈၵေႃႈ ပိူၼ်ႈၸွႆႈႁဝ်း။ သူၸွႆႈပေႃႈမႄႈၵူၼ်းမိူင်းၵေႃႈ ပေႃႈမႄႈၵူၼ်းမိူင်းၵေႃႈ တေၸွႆႈၶိုၼ်းသူ။ ဢၼ်ၼႆႉၼႃႇ မီးဢၼ်ၵႂႃႇဢၼ်မႃး ၼႃႇ မီးဢၼ်ၵႂႃႇဢၼ်မႃး။ သူႁၵ်ႉၵူၼ်းမိူင်း ၵူၼ်းမိူင်းၵေႃႈႁၵ်ႉသူလူး၊ သူၸွႆႈၵူၼ်းမိူင်း ၵူၼ်းမိူင်းၵေႃႈၸွႆႈသူၼႃႇ ၼႃႇ။ ၵူၼ်းမိူင်းလႆႈယူႇသႃႇၵေႃႈ ၵူၼ်းမိူင်းၵေႃႈၸွႆႈသူၼၼ်ႉၼႃႇ။ ထွမ်ႇတူၺ်း ပိူၼ်ႈလၢတ်ႈလူင်း ၵမ်ႈၽွင်ႈၵေႃႈ လၢတ်ႈလူင်းတၢင်ႇလူင်းၼေႃႈ။ ၵူၺ်းၵႃႈ ပၢင်တိုၵ်းတႄႉ ဢမ်ႇမီးယဝ်ႉ ဝႃႈၼႆတႄႉ တေႁၢမ်းယဝ်ႉဝႃႈ တင်းပွတ်းလၢႆးၶႃႈၼႆႉၼႆၼေႃႈ။ ၼႂ်းလလပ်ႉၵေႃႈ တေပႄႉၵိၼ်ယူႇၵေႃႈ ဢမ်ႇႁူႉၼႃႇၼႃႇ ပၢင်တိုၵ်းတႄႉ ဢမ်ႇမီး။ ၵူၺ်းၵႃႈ တေပႄႉၵိၼ်ၵူၼ်းမိူင်းၼႃႇ ၵူၺ်းၵႃႈ ယႃႇပေၵႄႈပႄႉၵိၼ်ယဝ်ႉ ဢဝ်ပေႃႈထဝ်ႈၼႆႉ ပဵၼ်ႁဵတ်းပုင်ႇတႅၵ်ႈမၼ်း သူတေဢမ်ႇလႆႈၺႃး ဢၼ်ႁၢႆႉဢၼ်ၸႃႉၼေႃႈ။ ၵမ်းၵမ်း မၢၵ်ႇတႅၵ်ႇၵေႃႈ မၢၵ်ႇတႅၵ်ႇတၢႆ ၵမ်းၵေႃႉသွင်ၵေႃႉ မၢၵ်ႇတႅၵ်ႇတၢႆ ၵမ်းသီႇႁႃႈၵေႃႉ မၢၵ်ႇတႅၵ်ႇတၢႆ ၵမ်း 10 ၵမ်း 20 ၼႆႉ ၵွႆလၢႆလၢႆၶႃႈ။ တႆးႁဝ်းၶႃႈၼႆႉၼႃႇ သေလၢႆၵေႃႈၶႃႈၼေႃႈ သေလၢႆၶႃႈၼႃႇ။ ယွၼ်ႉပိူဝ်ႈဝႃႈ ပဵၼ်ၼေႃႇတႅၼ်းၶိူဝ်းၼႆႉၶႃႈၼေႃႈ သေလၢႆယူႇၶႃႈ။ ဢၼ်ၼႃႇ မွင်ၸႂ်ၼႆႉၶႃႈၼေႃႈ မွင်ၸႂ်ၸွမ်းယူႇၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ပဵၼ်လုၵ်ႈမႄႈတႆးၼႆႉၶႃႈၼေႃႈ ယွၼ်ႉပိူဝ်ႈဝႃႈ ပဵၼ်ၸဝ်ႈၶွင်ၽႅၼ်ႇလိၼ်တႆးၼႆႉၶႃႈၼေႃႈ။ ဢဝ်တၢႆလွၵ်ႇတၢႆလၢႆၼေႃႈ ၵမ်းမႃး မၢၵ်ႇတႅၵ်ႇတီႈၼႆႈ ၵမ်းမႃး မၢၵ်ႇသွတ်ႉတီႈၼႆႈ ၵမ်းမႃး မၢၵ်ႇၵွႆတီႈၼႆႈ တၢႆၵမ်းၵေႃႉသွင်ၵေႃႉသၢမ်ၵေႃႉ တေႃႇထိုင် 20 ၸိူဝ်းၼႆႉၼႃႇ သေလၢႆၵေႃႈၶႃႈၼေႃႈ။ ယွၼ်ႉပိူဝ်ႈဝႃႈ ႁဝ်းႁဵတ်းဢမ်ႇလီလႄႈ ႁဝ်းၺႃး ၼၼ်ႉၼႃႇ ပိူၼ်ႈၵေႃႈတေ မိုဝ်းထီႉသၢမ် မိုဝ်းထီႉသၢမ် မိုဝ်းထီႉသၢမ်ၼႆႉ ႁဵတ်းသူ သူဢမ်ႇပႆႇဝူၼ်ႉလႆႈၼေႃႈ။ ဝူၼ်ႉတႄႉဝူၼ်ႉလႆႈယူႇ ဢမ်ႇႁတ်းဢဝ်လၢတ်ႈဢွၵ်ႇပၢၵ်ႇၼႃႇ။ ပႆႇလၢတ်ႈဢွၵ်ႇပၢၵ်ႇ ႁႂ်ႈဢမ်ႇလႆႈၼႃႇ မဵဝ်းၼႆႉၼေႃႈ။ ၵွၼ်ႇၼႄ ႁႂ်ႈဢမ်ႇလႆႈၼႃႇ ႁူႉယူႇၵေႃႈ ႁူႉၼႂ်းၸႂ် ဢမ်ႇႁတ်းလၢတ်ႈဢွၵ်ႇၼၼ်ႉၼႃႇၼႃႇ။ ဢၼ်လၢတ်ႈဢွၵ်ႇလႆႈၼႆႉ မီး RCSS ၼႆၵူၺ်းၼႃႇ။ ဢၼ်သူႁတ်းလၢတ်ႈဢွၵ်ႇလႆႈၼႆႉ မီး RCSS ၵူၺ်း။ မၢၼ်ႈၵေႃႈ သူဢမ်ႇႁတ်းလၢတ်ႈဢွၵ်ႇၼႃႇ။ ၸုမ်းဢူၺ်းလီသူ ၸဵတ်းၸုမ်းၼၼ်ႉၵေႃႈ သူဢမ်ႇႁတ်းလၢတ်ႈဢွၵ်ႇၼႃႇ။ သူလၢတ်ႈဢွၵ်ႇလႆႈၵေႃႈ မီး RCSS ၼႃႇ မီး RCSS ၸုမ်းလဵဝ်ၼႃႇ သူဝႃႈၼႃႇ ဝၼ်းမိူဝ်ႈၼႆႉၼႃႇ ဢၢႆႈလွႆၶေႃၼၼ်ႉၼႃႇ။ ဢၢႆႈလွႆၶေႃလၢတ်ႈ ဝၼ်းမိူဝ်ႈၼႆႉၼႃႇ။ ဢမ်ႇၸၢင်ႈၼႄၽႂ်ၼႄလိူဝ် ၼႄ RCSS ၵူၺ်းၼႆယဝ်ႉဝႃႈ။ မီးတႆးၼင်ႇၵၼ်ၼႄၵၼ်ၼႄ မီးတႆးၼင်ႇၵၼ်သႄႉၵၼ်ၼႆၵူၺ်းယဝ်ႉၼႃႇ။ ထွမ်ႇတူၺ်းၵူႈၶလိပ်ႉ ထွမ်ႇတူၺ်းၵူႈဢၼ် တႄႇၸႃႉမၼ်းၵေႃႈ ပေႃးႁူႉဝႃႈ မွၵ်ႈႁႂ်ႈသွင်ၵမ်းၼႆ မၼ်းမႃး RCSS ၶူဝ်းလၢႆးၵမ်းလဵဝ်လူင်။ ပေႃးဝႃႈ မႂ်ႇသုင်ၶႃႈၼေႃႈ မႂ်ႇသုင်ၶႃႈၼေႃႈ သွင်ၵမ်းသၢမ်ၵမ်း မႂ်းလႆႈမႃး RCSS ၶူဝ်းလၢႆးၼႆႉၼႃႇ။ ပေႃးဝႃႈ မႂ်ႇသုင်ၼႆၵေႃႈ NCA ၼႆႉ ပေႃးဝႃႈ မႂ်ႇသုင်ၼႆၵေႃႈ ႁႅင်းၵၢၼ်ယၢၼ်မိူင်း ပဵၼ်ၸႂ်ၶူဝ်းလၢႆး ပဵၼ်ၸႂ်ဢၢႆႈယွတ်ႈသိုၵ်းၼႆႉ ၼႆႉၵမ်းလဵဝ်ၵေႃႈ ယဝ်ႉဝႃႈ မီးဢၼ်ၼႆႉၵေႃႈ ဝႃႈထွမ်ႇတူၺ်းၼႃႇ မၼ်းမၢၼ်ႇလႄႈ။ ဢၼ်ၼႄလႆႈၼႆႉ မီး RCSS ၵူၺ်းၼႃႇ။ ၼႃႇ ဢၼ်ၼႄလႆႈ ဝၼ်းမိူဝ်ႈၼႆႉၼႆႉ မီး RCSS ၵူၺ်း မီးတႆးၼင်ႇၵၼ်ၼႆႉၵူၺ်း။ ဢမ်ႇၸႂ်ႈတႆးၼႆႉ ဢမ်ႇႁတ်းၼႄ ဢမ်ႇႁတ်းဝႃႈၼႆၶႃႈၼေႃႈ ဢမ်ႇႁတ်းဝႃႈ ဢမ်ႇႁတ်းလၢတ်ႈဢွၵ်ႇသင်ၼႆၶႃႈၼေႃႈ။ ၵေႃႈၽၢၵ်ႇထိုင်ဝႆႉမႂ်း ဢၢႆႈလိင်းလူမ်း ဢၢႆႈလွႆၶေႃ ယွၼ်ႉပိူဝ်ႈဝႃႈ ပၢင်တိုၵ်းဢမ်ႇမီးယဝ်ႉ မႂ်းဢမ်ႇလူဝ်ႇမႃးလၢတ်ႈယဝ်ႉၼႆၼေႃႈ။ လၢတ်ႈမႃးသင်ၵေႃႈ ငဝ်ႈငႃႇမၼ်းၼႆႉ ႁူဝ်ၶေႃႈမၼ်းၼႆႉ ၶူဝ်းလၢႆးၼိုင်ႈၵမ်းလဵဝ်လူင်။ မႂ်းလူဝ်ႇလႆႈမႃးႁဵတ်းၵႂၢမ်းၶီႇၼိၵ်ႉတိၵ်းတိင်ႇ ယႃႇပေမႃးႁဵတ်းၵႂၢမ်းတႅၵ်ႇယႅၵ်ႈယူႇ ဝၼ်းမိူဝ်ႈၼႆႉၼႃႇ။ ၵေႃႈၽၢၵ်ႇထိုင်ဝႆႉမႂ်း မႂ်းယႃႇပေဢွၵ်ႇမႃးႁဝ်ႇသူပ်းမႂ်း ပေႃးဢမ်ႇမေႃယူႇၵေႃႈ မႃးဢူမ်ႁူဝ်မႄႈတိၼ်ဝႆႉလႃႈၼႃႇ။ ဢၢႆႈလွႆၶေႃၵေႃႈ ၽၢၵ်ႇထိုင်ဝႆႉမႂ်းၼႃႇ ဢူမ်ႁူဝ်မႄႈတိၼ်ပိူၼ်ႈဝႆႉလႃႈ။ ပေႃးဢမ်ႇလႆႈလၢတ်ႈ ၶူဝ်းလၢႆးၼႆႉၵေႃႈဝႃႈလႆႈ မႃးတိတ်းတၢႆပႅတ်ႈဢမ်ႇႁူႉၼႃႇ တၢႆထၢင်ႇတီႈဢႃႈ ဢၢႆႈလွႆၶေႃၼႆႉ တၢႆထၢင်ႇတီႈဢမ်ႇလဵဝ်ဢႃႈ။ ပေႃးမၼ်းဢမ်ႇလႆႈလၢတ်ႈဢွၵ်ႇႁေၵမ်းမၼ်းၼၼ်ႉၼႃႇ တၢႆယဝ်ႉဢႃႈ။ မီးဢႃႈ မီးႁၢႆၸႂ် ႁၢႆၸႂ်ပႅပ်ႈပႅပ်ႈယဝ်ႉဢႃႈ ၼႃႇ။ မၼ်းမီးလူမ်းႁၢႆၸႂ်ယဝ်ႉဢႃႈ ပေႃးဢမ်ႇပႃးၶူဝ်းလၢႆးႁေ တင်းၵူၼ်းယူႇမိူင်းထႆးႁေၼႆႉၼႃႇ။ ၵမ်ႈၽွင်ႈၵေႃႈ ၶွမ်ႇမႅၼ်ႉၵေႃႈ ၽၢၵ်ႇထိုင်ဝႆႉ ၵူၼ်းၶွမ်ႇမႅၼ်ႉၼၼ်ႉၼႃႇ ၼႃႇ ၵူၼ်းၶွမ်ႇမႅၼ်ႉ ဢၢႆႈလိင်းလူမ်းၼၼ်ႉၼႃႇ။ မိူင်းထႆးတႄႉ ယဵၼ်သီႇသီႇယဝ်ႉၼႆဝႃႇ။ ႁတ်းလၢတ်ႈဢွၵ်ႇသင် သုမ်းယဝ်ႉၼႆဝႃႇ။ လွင်ႈသုမ်းၼႆႉၼႃႇ တႆးၼင်ႇၵၼ်ၼႆႉ မီးဢၼ်ပႄႉ မီးဢၼ်သုမ်း မီးဢၼ်ပႄႉၵၼ် ၶႂ်ႈႁူႉၼႃႇ။ တႆးၼင်ႇၵၼ်ၼႆႉ မႃးသႄႉၵၼ်ၼႆႉတႄႉ မၼ်းမီးဢၼ်သုမ်းၵၼ် ဢၼ်ပႄႉၵၼ်မႃး ၶႂ်ႈႁူႉ မီးပိူၼ်ႈသႄႉဢႃႈ ၼႃႇ မီးပိူၼ်ႈၵူၼ်းၼွၵ်ႈမိူင်းသႄႉၵူၺ်းဢႃႈ ၵူၼ်းတၢင်ႇၶိူဝ်းသႄႉၵူၺ်းဢႃႈဝႃႈ။ ဢမ်ႇသုမ်းၽႂ်လႂ် ဢမ်ႇပႄႉၽႂ်လႂ် ဢဝ်ၶီႈပိူၼ်ႈသႄႉလဵၼ်ႈၵူၺ်းဢႃႈဝႃႈ။ ဢၼ်တီႈမႂ်းၶွမ်ႇမႅၼ်ႉဝႆႉၼႃႇ ၼႃႇ ၵေႃႈၽၢၵ်ႇထိုင်ဝႆႉမႂ်း။ ဢမ်ႇၶႂ်ႈလၢတ်ႈတႄႉ ဢမ်ႇလၢတ်ႈၵူၺ်း မီးၶဝ်ႈပၢင်တိုၵ်း မီးၶဝ်ႈဢီႈသင် လူဝ်ႇမႃးလၢတ်ႈဢီႈသင်မၼ်းလႃႇ ၼႃႇ လူဝ်ႇမႃးလၢတ်ႈဢီႈသင်မၼ်းလႃႇ။ မီးၼႂ်းပေႃႈမႄႈၵူၼ်းမိူင်း ၼႂ်းပိုၼ်ႉတီႈ မီးၶဝ်ႈဢီႈသင် ပိူၼ်ႈသူင်ႇမႃး တေၵႂႃႇလၢတ်ႈဢီႈသင်လႃႇ။ မိူၼ်ဢၢႆႈလွႆၶေႃလူးၼႃႇ ၼႃႇ မိူၼ်ဢၢႆႈလိင်းလူမ်း ဢၢႆႈလွႆၶေႃ ဢၢႆႈသွင်ပွၵ်ႈယွၵ်ႇၸဝ်ႈသူႉၼၼ်ႉၼႃႇ မိူၼ်ၼၼ်။ ၶႂ်ႈဝၼ်းပွၵ်ႈသွင်ပွၵ်ႈၼႆႉ ဢွၵ်ႇၵူႈဝၼ်း။ ႁဝ်းလႆႈပိူၼ်ႈမီးၼႂ်းပိုၼ်ႉတီႈ ပိူၼ်ႈသူင်ႇမႃးၵေႃႈ ဢမ်ႇလၢတ်ႈယဝ်ႉ မီးတီႈလၢတ်ႈသင် လူဝ်ႇလၢတ်ႈသင် ဢီႈသင် ဢီႈမဵဝ်းယဝ်ႉ ၼႃႇ။ ၼႆႉ ၶႂ်ႈမႃးတွပ်ႇ ဢၢႆႈလိင်းလူမ်း ဢၢႆႈလွႆၶေႃ ယွၼ်ႉပိူဝ်ႈဝႃႈ ႁူင်းႁဵၼ်းၸိူဝ်ႉၸၢတ်ႈၼႆဝႃႈ တပ်ႉဢူၺ်းလီၼႆဝႃႈ ဢူၺ်းလီၼႆႉ သူႁႃၽူႈၶဵၼ်သႂ်ႇတူဝ်ၼႆဝႃႈ ဢမ်ႇၸႂ်ႈဝႃႈ ၵႂႃႇလၢတ်ႈၸိုဝ်ႈမၼ်းၼေႃႈ၊ ဢမ်ႇၸႂ်ႈဝႃႈ ၵႂႃႇလၢတ်ႈၶၢင်ၼႆ၊ ဢမ်ႇၸႂ်ႈဝႃႈ ၵႂႃႇလၢတ်ႈၵူဝ်းၵၢင်ႉၼႆ၊ ဢမ်ႇၸႂ်ႈဝႃႈ ၵႂႃႇလၢတ်ႈ AA ၼႆၼႃႇ၊ ဢမ်ႇၸႂ်ႈဝႃႈ ၵႂႃႇလၢတ်ႈဝႃႉၼႆ၊ ဢမ်ႇၸႂ်ႈဝႃႈ ၵႂႃႇလၢတ်ႈမိူင်းလႃးၼႆ၊ ဢမ်ႇမီးၽူႈလႂ်ၵႂႃႇလၢတ်ႈလူး၊ ဢမ်ႇၸႂ်ႈဝႃႈ ၵႂႃႇလၢတ်ႈလွႆ TNLA ဢမ်ႇလႆႈလၢတ်ႈလူး၊ တပ်ႉဢူၺ်းလီ တပ်ႉပွင်ၸူႉၼႆၵူၺ်းလူး။ မၼ်းတေၽိတ်းဢီႈမီးယင်၊ မၼ်းႁႃၽူႈၶဵၼ်သႂ်ႇတူဝ်ဢႃႈ ဢမ်ႇလၢတ်ႈၸိုဝ်ႈမၼ်းလူး။ ယွၼ်ႉပိူဝ်ႈဝႃႈ သူႁဵတ်းၼၼ်ႉၼႃႇ၊ ယွၼ်ႉပိူဝ်ႈဝႃႈ သူဢွၼ်ႁူဝ်မၼ်းၼၼ်ႉၼႃႇၼႃႇ၊ ပိူၼ်ႈၵေႃႈႁွင်ႉဝႃႈ တပ်ႉဢူၺ်းလီၼၼ်ႉၼႃႇ၊ တပ်ႉပွင်ၸူႉၼၼ်ႉၼႃႇ မၼ်းၵေႃႈႁူႉ။ ဝၼ်းဝၼ်းမႃးဢွၵ်ႇမႃးႁဝ်ႇ ဝၼ်းဝၼ်းမႃးဢွၵ်ႇမႃးႁဝ်ႇ။ ၵေႃႈၶႂ်ႈတွပ်ႇမႃး ၵေႃႈမႃးလၢတ်ႈလႆႈၼႆ မၼ်းၶႂ်ႈႁူႉ တၢင်းပေႃႈထဝ်ႈတၼ်းလၢတ်ႈဢွၵ်ႇမႃး လွင်ႈႁဵတ်းလီသိုၵ်းၼႆႉ ၸုၵ်းႁေယိုဝ်းၵေႃႈ မၢၵ်ႇၵွင်ႈမႃးၸမ်ဢႃႈ။ ပိူၼ်ႈဢမ်ႇႁဵတ်းလီၼႆ ယူႇၼႂ်းႁူးၵေႃႈ ၽွင်ႈတင်းတၢႆဢိူဝ်ႈ ၼႆဝႃႈ၊ ႁွင်ႉႁွင်ႉႁႆႈႁႆႈဢိူဝ်ႈ ၼႆဝႃႈၼႃႇ။ ဢဝ်ၼႆႉႁဵတ်းတူဝ်တႅၵ်ႈမၼ်းၵႂႃႇၼႃႇ။ ဢဝ်ဝၼ်းတႃႇမိူဝ်းၼႃႈ ယႃႇပေပေႉၵိၼ်ၵူၼ်းမိူင်း၊ ယႃႇပေၵိၼ်ၶွင်လၢႆၵူၼ်းမိူင်း။ ပေႃးသူၶႂ်ႈလီၵေႃႈ ဢဝ်ၼႆႉၵႂႃႇဝၼ်းတႃႇမိူဝ်းၼႃႈ။ ဢၼ်ပူၼ်ႉမႃးလႄႈ ပူၼ်ႉယဝ်ႉဢႃႈ၊ ဢမ်ႇလၢတ်ႈယဝ်ႉဢႃႈ၊ ဢမ်ႇထူးသင်ယဝ်ႉဢႃႈၼႃႇ။ လႄႈ ဢဝ်ၼႆႉၵႂႃႇၵူၺ်းဢႃႈ။ ယႃႇပေၵိၼ် ယႃႇပေပေႉၵိၼ်ၵူၼ်းမိူင်း၊ ယႃႇပေၵိၼ်ၶွင်လၢႆၵူၼ်းမိူင်း။ လူဝ်ႇႁၵ်ႉပေႃႈမႄႈၵူၼ်းမိူင်း ပိူၼ်ႈၵေႃႈတေႁၵ်ႉသူ။ ပေႃးသူႁၵ်ႉပိူၼ်ႈ ပိူၼ်ႈႁၵ်ႉသူၼႆၵူၺ်းယဝ်ႉဢႃႈၼႃႇ။ မီးဢၼ်ၵႂႃႇဢၼ်မႃးၵူၺ်းၼႆၼေႃႈ။ မႂ်ႇသုင်ၵူႈၵေႃႉၶႃႈ၊ မႂ်ႇသုင်ၶႃႈ။ ၵမ်းၼႆႉ တေၵႂႃႇၽႅဝ်ၼႂ်းယူႇထုပ်ႉ ဢၢႆႈမႃႇလၢမ်းဢႃႈၶႃႈၼႃႇ၊ တေတၵ်ႉၵႂႃႇၵမ်းလဵဝ်ဢႃႈၶႃႈၼႃႇ။ မၼ်းလူဝ်ႇပႂ်ႉႁႃၵိၼ်ၼႃႇ ပႂ်ႉငွၵ်ႈၵိၼ်ၼႃႇ။ ယိင်ႈလိူၼ်ၼႆႉ လႆႈ 700-800 ၵေႃႈ လႆႈဢီႈသင်ၼၼ်ႉၼႃႇ၊ လႆႈၵႃႈၶဝ်ႈၵႃႈၽၵ်းမၼ်းဢဝ်ၼႃႇ။ ယိင်ႈလိူၼ်လႆႈ 700-800 1,000 ၸိူင်ႉၼႆ မၼ်းၵေႃႈလႆႈဢဝ်ၼႃႇ တႃႇၵိၼ်မၼ်းၼႃႇ။ မၼ်းတေမႃးလၢၵ်ႈၵႂႃႇယဝ်ႉၶႃႈ၊ ၶဝ်လႆႈၶႃႈၼႃႇ ငိုၼ်း ၶဝ်ၶႃႈတေဢမ်ႇလႆႈၼႆၶႃႈၼေႃႈ။ ၸေႇတၼႃႇ ၼမ်ႉၸႂ်တႆး ၼမ်ႉၸႂ်တႆးၶႃႈ။ ဢမ်ႇမီးယူႇထုပ်ႉၶႃႈၼႃႇ။ ၽၢၵ်ႇထိုင်ဝႆႉ ၵမ်ႈၽွင်ႈၵေႃႈ ၵႂႃႇတိတ်းတၢမ်း ၵႂႃႇၵူတ်းလၢႆႉပၼ်ဢဝ်ၼေႃႈ။ ၸုတ်ႉတီႈမႃးတူၺ်းၵေႃႈလႆႈၼႃႇ ၵႂႃႇႁႃၼေႃႈ ၵႂႃႇၸိုဝ်ႈ ၵႂႃႇၵူတ်းလၢႆႉပၼ် ဢၢႆႈလိင်းလူမ်း ၵႂႃႇၵူတ်းလၢႆႉပၼ် ဢၢႆႈမႃႇလၢမ်းဢဝ်ၼႆၵေႃႈ ထူၼ်ႈယဝ်ႉဢႃႈ ၼႂ်းယူႇထုပ်ႉၼႆႉၼႃႇ။ ၶဝ်ၵေႃႈမီးငိုၼ်းၵျႃႉၼေႃႈ။ ပၼ်ႁႅင်းဢၢႆႈမႃႇလၢမ်း ၼင်ႇႁိုဝ်ဢၢႆႈမႃႇလၢမ်း တေလႆႈၵိၼ်ၶဝ်ႈၵိၼ်ၼမ်ႉ တေလႆႈငိုၼ်း ၼႃႇၼႃႇ ဢွၼ်ၵၼ်ၵႂႃႇပၼ်ႁႅင်းၼေႃႈ။ မၼ်းၵေႃႈဢဝ်ၵႂႃႇၶလိပ်ႉႁဝ်းၼႆႉၵေႃႈ တီႈႁဝ်းလၢတ်ႈယူႇၼႆႉၵူၺ်းၵေႃႈၼႃႇ တီႈႁဝ်းလၢတ်ႈယူႇ ဢႃႇဢႅပ်ႉၼႆႉၵေႃႈဝႃႈ ဢဝ်ၵႂႃႇတၢင်ႇၼၼ်ႉၼႃႇ မၼ်းၵေႃႈၵႂႃႇႁႃၵိၼ်ၼၼ်ႉၼႃႇ တႃႇႁဵတ်းသႆႈလေႃႇတႅၵ်ႇမၼ်းၼႃႇ ဢၢႆႈမႃႇလမ်ၼၼ်ႉၼႃႇၼႃႇ ဢၢႆႈၸဵင်မဝ်းၼၼ်ႉၼႃႇ တႃႇမၼ်းႁဵတ်းသႆႈလေႃႇတႅၵ်ႇမၼ်းၼႃႇ မၼ်းၵေႃႈပႂ်ႉငွၵ်ႈယူႇတႃႇသေႇၼႃႇ ၽဵတ်ႉႁႃႉၼႆၼႃႇ မႃးသွၵ်ႈမႃးတဝ်ယူႇတႃႇသေႇဝႃႈ ၼႃႇ မၼ်းမႃးသွၵ်ႈမႃးတဝ်တႃႇသေႇဝႃႈၼႃႇ ၽဵတ်ႉၵၼ်ၼႃႇ။ ၼႃႇ မၼ်းလႆႈၵိၼ်ငိုၼ်း မၼ်းဢဝ်ၶလိပ်ႉႁဝ်းၼႆႉ ၵႂႃႇႁႃၵိၼ်ၼႂ်းယူႇထုပ်ႉၵၼ်ၼေႃႈ ပီႈၼွင်ႉၶဝ်။ မႂ်ႇသုင်ၵူႈၵေႃႉၶႃႈ ယိၼ်းလီယိၼ်းၸူမ်း ၵေႃႉပၼ်ႁႅင်းလႄႈ ၵေႃႉဢမ်ႇပၼ်ႁႅင်းၼႆၶႃႈၼေႃႈ ၵေႃႉလႃႇၼႆ ၵေႃႉၸၢင်ႈၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ ႁႂ်ႈႁၢင်ႈလီမီးငိုၼ်း ႁႂ်ႈႁၢင်ႈလီၵိုၵ်းပိုၼ်းၵၼ်ၵူႈၵေႃႉၼႆၶႃႈၼေႃႈ။